ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼ်လီလီ မီးယူႇၼႂ်းတုၵ်ႉၶ။ ႁေႃးဝႆႉမိူဝ်ႈဝၼ်းထီႉ 13 လိူၼ် 9 ပီ 2562 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈလႂ်ၵေႃႈလီ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ၶႅၼ်းတေႃႈ ပူတ်းပွႆႇဝၢင်း ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်တရၢႆးလူင် ဢၼ်ႁႄႉတၢပ်ႈ ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆ ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃၼႆ မၼ်းတေၵၼ်ႈတေသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ ၶႂ်ႈပိၼ်ႈၶႂ်ႈလူမ်ႉ ပဵၼ်သတိၼမ်းၼႃႈၵႂႃႇ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉတၼႆ။ ပေႃးႁဝ်းငေႃးၼႃၼႆၵေႃႈ မၼ်းတေႁႂ်ႈႁဝ်း ၵမ်းပိၼ်ႈတၢင်းလင် ၵမ်းငူပ်ႉတၢင်းၼႃႈ ၵမ်းသၢႆႉၵမ်းၶႂႃၼၼ်ႉ ဢၼ်ၼၼ်ႉ သမႃႇထိၼမ်းၼႃႈၵႂႃႇ။ ၸင်ႇလႆႈဝႃႈ မၸ်ႉၸျိမပတိပတႃႇၼၼ်ႉ ပွင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ ၵပ်းၵၢႆႇလူၺ်ႈၵၢၼ်ၼင်ႈႁဝ်းၼႆႉ။ မၢင်ပွၵ်ႈႁဝ်းၶဵင်ႈပူၼ်ႉတီႈၼႃၼႆၵေႃႈ ႁဝ်းၶႂ်ႈႁၼ်မၼ်းၼႃၼႆၵေႃႈ မၼ်းတေပဵၼ်သတိၼမ်းၼႃႈၵႂႃႇၼၼ်ႉၼႃႇ။ ၵေႃႈၼႆ ပေႃးႁဝ်းဢမ်ႇဝူၼ်ႉတူၺ်းမၼ်းၼႆ ပေႃးႁဝ်းယွၼ်ႇယၢၼ်းၼႃၼႆၵေႃႈ မၼ်းၸင်ႇပဵၼ်ထိၼမိတ်ႉတၼႆ ၸင်ႇႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ၵမ်းပေႃးယဝ်ႉ မၼ်းႁၼ်ယူႇဢမ်ႇဝူၼ်ႉၼၼ်ႉ မၼ်းတေပဵၼ်ၸိူင်ႉၼႆ မၼ်းတေမီး မၢင်ပွၵ်ႈပွၵ်ႈၼႆႉ ပေႃးယိၼ်းသဵင်ယၢင်ႇမႃးတုမ်ႉတိူဝ်ႉၼိုင်ႈဢိတ်းၼိုင်ႈဢေႇၼႆႉ ႁဵတ်းႁႂ်ႈႁဝ်းတူၵ်းၸႂ်ၼၼ်ႉ ဢၼ်ၼၼ်ႉႁွင်ႉဝႃႈ သမႃႇထိၼမ်းၼႃႈ ၵွပ်ႈပိူဝ်ႈဝႃႈ ႁဝ်းယွၼ်ႇယၢၼ်း။ ဢမ်ႇၼၼ်ၵေႃႈ ၵႂႃႇႁၼ်ၼိမိတ်ႈဢၼ်ၼႆႉဢၼ်ၼၼ်ႉၼႆၵေႃႈ မေႃႁဵတ်းႁႂ်ႈႁဝ်းယွင်ႇလႆႈၼၼ်ႉၼႃႇ။ ၸင်ႇတေဝႃႈ မၸ်ႉၸျိမပတိပတႃႇၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ယူႇၼႂ်းသဵၼ်ႈတၢင်းသၢႆတၢင်းဢၼ်ၵၢင်။ ၵူၺ်းၵႃႈ ယူႇၼႂ်းသဵၼ်ႈတၢင်းသၢႆတၢင်းဢၼ်ၵၢင်ၼႆႉၵေႃႈ ႁဝ်းတေလႆႈမီးမၢၵ်ႇတႃသမႃႇတိတ်ႉထိ တေလႆႈမီးတၢင်းႁၼ်ၸိုဝ်ႈၸႂ်ႈ ႁွင်ႉဝႃႈ တႃဝိၸႃႇ။ ပေႃးႁၼ်ၽိတ်းၼႆၵေႃႈ မၼ်းတေၽိတ်းၵႂႃႇသဵင်ႈသဵင်ႈ၊ ပေႃး မၼ်းၵေႃႈတေဝူၼ်ႉၽိတ်းၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ တေလႆႈမီးသမႃႇတိတ်ႉထိ ဢၼ်လႂ် ပဵၼ်ပိင်ႇၺၢပ်ႈ ဢၼ်လႂ်ပဵၼ်ပရမတ်ႉၼႆႉ ဢၼ်လႂ်ပဵၼ်ဢၼ်တႄႉၼႆႉ ဢၼ်ၼႆႉ ႁဝ်းမႃးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼၼ်ႉၼႆႉ ႁဝ်းလႆႈမႃးႁႃပရမတ်ႉ ႁႃဢၼ်တႄႉ တီႈမၼ်းၵိူတ်ႇၶိုၼ်ႈၼႂ်းတူဝ် ၼႂ်းၸႂ် ၼႂ်းဝေႇတၼႃႇၶွင်ႁဝ်းၼႆႉ ဢၼ်ၼႆႉႁွင်ႉဝႃႈဢၼ်တႄႉ။ ႁဝ်းႁူႉလႆႈၵူႈၵေႃႉၼႆႉ ဢၼ်တီႈဢၼ်မဵဝ်းမၼ်းၵိူတ်ႇၶိုၼ်ႈတီႈတူဝ် ဢမ်ႇၵိူတ်ႇၶိုၼ်ႈတီႈၸႂ် ဢမ်ႇၵိူတ်ႇၶိုၼ်ႈတီႈဝေႇတၼႃႇၼၼ်ႉ ဢၼ်ၼၼ်ႉပွင်ႇဝႃႈ မၼ်းဢမ်ႇၸႂ်ႈဢၼ်တႄႉ မၼ်းပဵၼ်ၶွင်ပိင်ႇၺၢပ်ႈ မၼ်းပဵၼ်ၼိမိတ်ႈ မၼ်းဢမ်ႇၸႂ်ႈပဵၼ်ပရမတ်ႉ။ ပုၼ်ႈတႃႇဢၼ်ၶႂ်ႈ ၵူၼ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၼၼ်ႉၼႆႉ မၼ်းတေလႆႈႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ပေႃးႁႃပိင်ႇၺၢပ်ႈ ႁၼ်ပိင်ႇၺၢပ်ႈ လႆႈပိင်ႇၺၢပ်ႈ ပဵၼ်ပိင်ႇၺၢပ်ႈ၊ ႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈ ပဵၼ်ၼိမိတ်ႈ။ ၵူၺ်းၵႃႈ ဝိပသ်သၼႃႇၺၢၼ်ႇၼၼ်ႉၼႆႉ မၼ်းတေလႆႈႁႃပရမတ်ႉ ႁၼ်ပရမတ်ႉ ႁူႉပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ၸင်ႇတေလႆႈမီးမၵ်ႉတႃ သမ်ႇမႃႇတိတ်ႉထိ တၢင်းႁၼ်ႁဝ်းၼၼ်ႉၼႆႉ တေလႆႈႁၼ်ဢၼ်မၢၼ်ႇမႅၼ်ႈၵွၼ်ႇ။ ၵေႃႈၼႆ မၵ်ႉတႃ သမ်ႇမႃႇသင်ႇၵပ်ႉပၼႆႉ ဝူၼ်ႉၵေႃႈ တေလႆႈဝူၼ်ႉဢၼ်မၢၼ်ႇမႅၼ်ႈ။ ပေႃးဝႃႈမၼ်းႁၼ်ယဝ်ႉၼႆ ႁၼ်ယူႇတိၵ်းတိၵ်း သမ်ႉဢမ်ႇဝူၼ်ႉဝၢင်းလႆႈၼႆၵေႃႈ သမ်ႇမႃႇတိတ်ႉထိ တဵမ်ယူႇသေတႃႉၼႆၵေႃႈ ႁဝ်းဢမ်ႇမီးသမ်ႇမႃႇသင်ႇၵပ်ႉပ ပၢႆးဝူၼ်ႉဝၢင်းၸွမ်းၼႆၵေႃႈ မၼ်းမီးမၵ်ႉတႃႁူၺ်ႇလဵဝ် မၼ်းဢမ်ႇမီးသွင်ၶွၼ်ႇၵေႃႈ ဢမ်ႇလႆႈၼင်ႇၵဝ်ႇ။ ၶွၼ်ႇၼိုင်ႈၼႆႉ ပဵၼ်ၵေႃႉဢၼ်ႁႃပၼ်၊ ၶွၼ်ႇၼိုင်ႈသမ်ႉ ပဵၼ်ၵေႃႉၵႂႃႇႁၼ်တႄႉ။ ၵေႃႉၵႂႃႇႁၼ်တႄႉၼၼ်ႉၼႆႉ ပဵၼ်သမ်ႇမႃႇတိတ်ႉထိ ႁၼ်ဢၼ်တႄႉ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်တႄႉ၊ ၸွႆႈဝူၼ်ႉႁႂ်ႈႁႃၼႆႉ ႁႃပၼ်ၼႆႉ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၵေႃႉႁႃပၼ် ဝႃႈ တင်ႈတႄႇတူဝ် တင်ႈတႄႇၸႂ် တင်ႈတႄႇၸဵပ်းႁဝ်း ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းပဵၼ်ဢၼတ်ႉတ ဢိူဝ်ႈ ၼႆႉ မၼ်းမိူၼ်ၼင်ႇႁိုဝ်လႃႇ သမ်ႇမႃႇသင်ႇၵပ်ႉပၼၼ်ႉၼႆႉ မိူၼ်ၼင်ႇၶဝ်ႈထမ်ႈလပ်းသိင်ႇ။ သမ်ႇမႃႇသင်ႇၵပ်ႉပ ဢၼ်ဝူၼ်ႉဝႃႈ ဢၼတ်ႉတၼၼ်ႉၼၼ်ႉ မၼ်းမိူၼ်ၼင်ႇၾႆး တီႈမၼ်းသွင်ႇၶဝ်ႈၵႂႃႇၼႂ်းထမ်ႈ။ သမ်ႇမႃႇသင်ႇၵပ်ႉပ ဢၼ်ႁဝ်းဝူၼ်ႉဝႃႈ မၼ်းပဵၼ်ဢၼတ်ႉတ ဢိူဝ်ႈ မိူၼ်ၼင်ႇဝႃႈ တၢင်းမၼ်းမီးတၢင်းၼႆႉ ဢိူဝ်ႈ ၼႆႉ မႃးၸွမ်းၵဝ်လႄႈၼႆႉ။ ၵမ်းၼႆႉ ဢၼ်ၵေႃႉၵႂႃႇႁၼ်တႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိ ပဵၼ်သမ်ႇမႃႇတိတ်ႉထိ ၵႂႃႇႁၼ်ဝႃႈ သၽေႃးဝႃႈ မၼ်းပဵၼ်ဢၼတ်ႉတတႄႉ မၼ်းဢုပ်ႉပိူင်ႇလႆႈ မၼ်းၽွင်းငမ်းလႆႈတႄႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇၼႆႉ ႁွင်ႉဝႃႈ တီႈႁဝ်းမႃးႁႃၼႆႉ ႁႃသင်ၼႆ ႁႃဢၼတ်ႉတ ႁႃႁႂ်ႈႁၼ်ဢၼတ်ႉတ ႁႃဢၼတ်ႉတ ပေႃးႁႃဢၼတ်ႉတၼႆ ႁႂ်ႈႁၼ်ဢၼတ်ႉတ ႁႃႁၼ် ယဝ်ႉၵေႃႈ ႁႂ်ႈတတ်းဢတ်ႉတ ဢဝ်ၵဝ်ဢွၵ်ႇ။ ပၢႆးဝူၼ်ႉႁဝ်း တင်းတူဝ်တင်းၸႂ် ၼႂ်းဝေႇတၼႃႇၼၼ်ႉၼႆႉ ၸွင်ႇမၼ်းမီးၵဝ်ယူႇၼႆႉ ဢဝ်ၵဝ်ဢွၵ်ႇ ဢဝ်ဢၼတ်ႉတ တတ်းသႂ်ႇဢတ်ႉတ ႁႃႁၼ်တတ်းႁွတ်ႈၼႆႉ ႁႃႁၼ်တႅပ်းႁွတ်ႈၼႆႉ။ ပေႃးဝႃႈမၼ်းတႅပ်းတႅပ်းယဝ်ႉၼႆၵေႃႈ ပေႃးႁၢၵ်ႈမၼ်းၶၢတ်ႇၵႂႃႇၵေႃႈ မၼ်းႁွတ်ႈၵႂႃႇတီႈၼိပ်ႉပၢၼ်ႇၼၼ်ႉၼႃႇ။ ဢၼ်ၼႆႉ တေလႆႈမီးမၵ်ႉတႃႇ သမ်ႇမႃႇတိတ်ႉထိ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ၵမ်ႈၼမ်ၼမ်တႄႉၵေႃႈ ဢၼ်တီႈႁဝ်းၽူင်ႉႁဝ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းၼၼ်ႉ ၼႆႉမၼ်းပဵၼ်ၶွင် ႁဝ်းဝႃႈႁိုဝ်ၼႆ မၼ်းပဵၼ်လေႃးၵၼႆႉ တီႈမၼ်းဢၼ်ၼိပ်ႉၸႃႇႁဝ်းၼႆႉ ၵပ်းၸပ်းပႃးႁဝ်းမႃးယူႇသေႇသေႇၼၼ်ႉၼႆႉ ၵပ်းၵၢႆႇလူၺ်ႈဢႃႇယတၼ တၢင်းၼႂ်းလႄႈတၢင်းၼွၵ်ႈၼၼ်ႉၼႃႇ။ မိူၼ်ၼင်ႇသဵင်တီႈႁဝ်းလႆႈယိၼ်းလႆႈထွမ်ႇယူႇ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇ ဢၢႆတီႈဢၼ်ႁဝ်းလႆႈၼူမ်ယူႇ ဢရသႃႇတီႈဢၼ်ႁဝ်းလႆႈၵိၼ်ယူႇ ၽသၵၢၼ်တီႈဢၼ်ႁဝ်းလႆႈတုမ်ႉတိူဝ်ႉယူႇ ဢၼ်တီႈႁဝ်းၸိူၵ်ႈယူႇ ဢၼ်ၼႆႉပွင်ႇဝႃႈ တၢင်းလင်ပူၼ်ႉမႃး မိူဝ်ႈၸဝ်ႉၸဝ်ႉၼၼ်ႉလႄႈသင် သဵင်တီႈႁဝ်းလႆႈယိၼ်း ႁၢင်ႈတီႈႁဝ်းလႆႈႁၼ် ဢၢႆတီႈႁဝ်းလႆႈၼူမ် ဢရသႃႇတီႈႁဝ်းလႆႈၵိၼ် တူဝ်တီႈႁဝ်းလႆႈတုမ်ႉတိူဝ်ႉ ၸႂ်တီႈႁဝ်းလႆႈၸိူၵ်ႈ ၵူၺ်းၵႃႈမၼ်းပူၼ်ႉမႃးယဝ်ႉၼႆႉ ဢၼ်ၼၼ်ႉႁဝ်းႁွင်ႉဝႃႈတၢင်းၼွၵ်ႈ။ ၵူၺ်းၵႃႈ ပေႃးႁဝ်းဢဝ်မႃးဝူၼ်ႉမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈတၢင်းၼႂ်းၼႆႉ ၸင်ႇလႆႈဝႃႈ ဢႃႇယတၼၼွၵ်ႈလႄႈတၢင်းၼႂ်းၼႆႉ။ မိူၼ်ၼင်ႇဝႃႈ လၢႆးတႅပ်းတတ်းမၼ်းၵေႃႈ သဵင်တီႈဢၼ်ႁဝ်းလႆႈထွမ်ႇယိၼ်းယူႇၼၼ်ႉၵေႃႈ မၼ်းမီးသဵင်ၵေႃႉၼႆႉၵေႃႉၼႃႈ၊ ႁၢင်ႈတီႈလႆႈႁၼ်ယူႇၼၼ်ႉၵေႃႈ မၼ်းမီးႁၢင်ႈၼႆႉႁၢင်ႈၼႃႈ၊ ဢၢႆတီႈလႆႈၼူမ်ယူႇၼၼ်ႉၵေႃႈ မၼ်းမီးဢၢႆၼႆႉဢၢႆၼႃႈ၊ ဢရသႃႇတီႈလႆႈၵိၼ်ယူႇၼၼ်ႉၵေႃႈ မၼ်းမီးမဵဝ်းၼႆႉ မၼ်းမီး တူဝ်တီႈလႆႈတုမ်ႉတိူဝ်ႉယူႇၼၼ်ႉၵေႃႈ မၼ်းမီး။ ၵွပ်ႈပိူဝ်ႈသင်လႃႇ သဵင်တီႈလႆႈထွမ်ႇယိၼ်းယူႇၼၼ်ႉၼႆႉ ပေႃးဝႃႈမၼ်းမီးၼႆႉ ပေႃးဝႃႈမၼ်းမီးၼႆႉ မၼ်းတေမီးၸိူၵ်ႈဢမ်ႇၸိူၵ်ႈ မၼ်းပေႃႇၵိူတ်ႇၶိုၼ်ႈၼၼ်ႉၼႃႇ။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆႉၵေႃႈ ပေႃးဝႃႈမၼ်းမီးၼႆႉ မၼ်းတေမီးႁၢင်ႈၸႃႉႁၢင်ႈလီ ပေႃႇၵိူတ်ႇၶိုၼ်ႈၼၼ်ႉၼႃႇ။ ဢၢႆတီႈလႆႈၼူမ်ယူႇၼၼ်ႉၵေႃႈ ပေႃးဝႃႈမၼ်းမီးၼႆႉ မၼ်းတေမီးဢၢႆမဵၼ်ဢၢႆႁွမ်။ ဢရသႃႇတီႈဢၼ်ႁဝ်းလႆႈၵိၼ်ယူႇၼၼ်ႉၵေႃႈ ပေႃးႁဝ်းယုမ်ႇဝႃႈ မၼ်းလူဝ်ႇၵိၼ်တိၵ်းတိၵ်းၼႆၵေႃႈ မၼ်းၵေႃႈတေမီးဢၼ်ၸိူၵ်ႈဢမ်ႇၸိူၵ်ႈ ပေႃႇၵိူတ်ႇၶိုၼ်ႈမႃးၼၼ်ႉၼႃႇ။ မိူၼ်ၼင်ႇတူဝ်တီႈဢၼ်ႁဝ်းလႆႈၼုင်ႈသိူဝ်ႈၽႃႈၶူၼ်ၼုင်ႈၶူဝ်းဝႆႁဝ်းၼႆၵေႃႈ ပေႃးႁဝ်းယုမ်ႇဝႃႈ တေလႆႈပဵၼ်ႇတိၵ်းတိၵ်း ပီၼိုင်ႈ တေလႆႈပဵၼ်လၢႆပွၵ်ႈ 10 ပွၵ်ႈ 20 ပွၵ်ႈဢႃႈၼႆ 1 လိူၼ် ပေႃႇၼိုင်ႈမဵဝ်းၼႆ 1 ပီ ပေႃႇသွင်သၢမ်မဵဝ်းၼႆ တေလႆႈလႅၵ်ႈလၢႆႈ ၶူဝ်းၼုင်ႈၶူဝ်းဝႆႉယူႇတိၵ်းတိၵ်းၼႆၵေႃႈ ဢၼ်ၼႆႉမၼ်းၵေႃႈပဵၼ်တုၵ်ႉၶပိူင်ၼိုင်ႈၼင်ႇၵဝ်ႇ။ မိူၼ်ၼင်ႇ တီႈတူဝ်ႁဝ်းလႆႈၼုင်ႈၶူဝ်းၼုင်ႈၶူဝ်းဝႆႉၼၼ်ႉၼႆၵေႃႈ မိူၼ်ၼင်ႇႁဝ်းၼုင်ႈပုၼ်ႈတႃႇတေတႃႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈၼုင်ႈလူဝ်ႇလႆႈ ပျႃးၼႄၵၼ် ဢမ်ႇၸႂ်ႈၼႆ။ ဢၼ်ၼႆႉ ပေႃးႁဝ်းမေႃဝၢင်းၼႆၵေႃႈ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းတေမီး လီၼုင်ႈၼႆ ပေႃႇၵိူတ်ႇၶိုၼ်ႈမႃး။ မိူၼ်ၼင်ႇဢရသႃႇၵေႃႈ မိူၼ်ၵၼ်ၼင်ႇၵဝ်ႇဢႃႈ။ တီႈႁဝ်းၵိၼ်ယူႇၼၼ်ႉၼႆ ဢမ်ႇၸႂ်ႈဝႃႈ ၵိၼ်ယူႇယဝ်ႉ လူဝ်ႇၵိၼ်တိၵ်းတိၵ်း ဢမ်ႇၸႂ်ႈၼႆ။ ၵိၼ်ပိူဝ်ႈလူဝ်ႇႁႂ်ႈယူႇဝႆႉၼင်ႇၵဝ်ႇ ႁႂ်ႈၶၼ်ႇထႃႇတူဝ်ႁဝ်းယူႇၼႆႉ ၵွပ်ႈပိူဝ်ႈဝႃႈ တေလႆႈလဵင်ႉသၢႆၸႂ်ၵႂႃႇ လဵင်ႉၶၼ်ႇထႃႇႁႃႈပိူင်ၵႂႃႇၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၵိၼ်ယဝ်ႉတေလႆႈယူႇ ဢဝ်ၵိၼ်တိၵ်းတိၵ်း ဢမ်ႇၸႂ်ႈၼႆ။ ဢၼ်ၼႆႉ ပေႃးႁဝ်းမေႃတႅပ်းတတ်းၼႆၵေႃႈ မၼ်းတေမီးၵႂၢမ်းယၢၵ်ႈ ၵႂၢမ်းၶႂ်ႈ ၵႂၢမ်း ၼႃႇ မိူၼ်ၼင်ႇဝႃႈ သဵင်လီထွမ်ႇ ႁၢင်ႈလီ ဢၢႆႁွမ်ၼႃႇ ဢရသႃႇ ၶႅမ်ႉၼႃႇ သိူဝ်ႈၽႃႈၼူၼ်းၼႃႇ ပေႃးဝႃႈပဵၼ်တူဝ်ၶၼ်ႇထႃႇၵေႃႈ ဢုၼ်ႇၼႃႇ ၼူၼ်းၼႃႇ ၶႅမ်ႉၼႃႇ ၵေႃႈၼႆၵေႃႈ ၸိူၵ်ႈၼႃႇ ၼႆႉမၼ်းပေႃႇၵိူတ်ႇၶိုၼ်ႈတီႈၼႆႈ။ ၸင်ႇလီဝႃႈ ၼင်ႇႁိုဝ်လႄႈ မၼ်းတေဢမ်ႇတၼ်းၵႂႃႇႁႃ တၼ်ႇႁႃႇ တၼ်ႇႁႃႇၼၼ်ႉၼႆႉ ၸင်ႇလီဝႃႈ ၼႂ်းလၢႆးတႅပ်းတတ်း တင်ႈတႄႇႁဝ်းဝႃႈမႃး တင်ႈတႄႇငဝ်ႈ မိူဝ်ႈႁဝ်းဢမ်ႇပႆႇႁၼ်ၸဵပ်း မိူဝ်ႈႁဝ်းဢမ်ႇပႆႇႁၼ်တုၵ်ႉၶတိူဝ်ႈၵေႃႈ ႁဝ်းၵေႃႈဢဝ်ၼႆႉဝူၼ်ႉၵႂႃႇၼႆ ၼႆၵေႃႈလႆႈယူႇ။ မိူဝ်ႈယင်းတိုၵ်ႉၽူင်ႉတိုၵ်ႉပိဝ် ယင်းဢမ်ႇပႆႇႁၼ်ၸဵပ်း ဢမ်ႇႁၼ်တုၵ်ႉၶတိူဝ်ႈၼၼ်ႉၼႆၵေႃႈ ႁႂ်ႈႁဝ်းပဵၼ်ပႁုသုတ တၢင်းႁူႉႁဝ်း ၵပ်းၵၢႆႇလူၺ်ႈ ဢႃႇယတၼ တၢင်းၼွၵ်ႈလႄႈတၢင်းၼႂ်း။ မိူၼ်ၼင်ႇႁဝ်းဝူၼ်ႉၼၼ်ႉ တၢင်းလင်ၼၼ်ႉ မၼ်းပဵၼ်လွင်ႈတၢင်းၼွၵ်ႈ၊ ဢဝ်မႃးဝူၼ်ႉ မၼ်းပဵၼ်လွင်ႈတၢင်းၼႂ်း။ ၵေႃႈၼႆ ပေႃးမႃးဝူၼ်ႉပဵၼ်လွင်ႈတၢင်းၼႂ်းယဝ်ႉၼႆ ၸင်ႇလီဝႃႈ သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်း၊ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈၵူၺ်း၊ မၼ်းဢမ်ႇမီးႁၢင်ႈၵူၼ်းၸၢႆး ႁၢင်ႈမႄႈယိင်း၊ မၼ်းဢမ်ႇမီးသဵင်ၼႆႉသဵင်ၼၼ်ႉ၊ မၼ်းဢမ်ႇမီးဢၢႆၼႆႉဢၢႆၼၼ်ႉ၊ မၼ်းဢမ်ႇမီးဢရသႃႇမဵဝ်းၼႆႉမဵဝ်းၼၼ်ႉ၊ မၼ်းဢမ်ႇမီးၵၢၼ်တုမ်ႉတိူဝ်ႉၼႆႉၼႃႇ။ ၵွပ်ႈပိူဝ်ႈဝႃႈ သိူဝ်ႈၽႃႈၶူဝ်းၼုင်ႈ ႁဝ်းတေလႆႈဝူၼ်ႉၸိူင်ႉႁိုဝ်လႃႇ၊ ၼုင်ႈပုၼ်ႈတႃႇတေတႃႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ ပေႃးဝႃႈႁဝ်း ၵူၼ်းႁဝ်း ပေႃးမၼ်းၼုင်ႈၼႆ မၼ်းတေႁၢင်ႈၸႃႉၼင်ႇ သတ်ႉတဝႃႇၼႆႉ ပိူၼ်ႈၼုင်ႈၵေႃႈ ယင်းတိုၵ်ႉႁၢင်ႈလီယူႇ၊ ပဵၼ်မႃ ပဵၼ်ဝူဝ်း ပဵၼ်ၵႂၢႆးၼႆၵေႃႈ ယင်းလီတူၺ်းယူႇ။ ၵူၺ်းၵႃႈ ၵူၼ်းႁဝ်း ပေႃးဢမ်ႇၼုင်ႈၼႆ မၼ်းႁၢင်ႈၸႃႉ ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ပေႃးႁဝ်းမေႃဝၢင်းဝူၼ်ႉၸိူင်ႉၼႆၼႆၵေႃႈ မၼ်းၵေႃႈတေႁဵတ်းႁႂ်ႈလေႃးၽႁဝ်းၼၼ်ႉ ၵႄႇဝဝ်လူင်း။ ပေႃးတေဝႃႈသိုဝ်ႈသိုဝ်ႈ သဵင်တီႈႁဝ်း ဢၼ်ၶႂ်ႈထွမ်ႇၶႂ်ႈယိၼ်းၼႆႉၼႆႉ မၼ်းဢမ်ႇၸႂ်ႈဝႃႈ တေလႆႈယိၼ်းမႃးလွၵ်းမႃးလၢႆလူး ၼႃႇ၊ မၼ်းတေသဵင်ႈငိုၼ်းသဵင်ႈတွင်းယွၼ်ႉမၼ်း။ ၸင်ႇတေဝႃႈ သဵင်ၼႆႉ ပေႃးလီထွမ်ႇၼႆႉ မၼ်းၵေႃႈဢမ်ႇပေႃးလီၼင်ႇၵဝ်ႇ။ မၼ်းၵေႃႈၸၢင်ႈႁဵတ်းႁႂ်ႈႁဝ်းသဵင်ႈငိုၼ်းသဵင်ႈတွင်း ႁဵတ်းႁႂ်ႈႁဝ်းပဵၼ်တုၵ်ႉၶယူႇၼင်ႇၵဝ်ႇ။ ၶွင်တီႈသဵင်လီၼၼ်ႉၵေႃႈ မိူၼ်ၼင်ႇႁၢင်ႈလီၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးတႃႁဝ်းပေႃးတူၺ်း မေႃတူၺ်းၵႂႃႇတူၺ်း ဢၼ်ႁၢင်ႈလီၼႆၵေႃႈ မၼ်းဢမ်ႇၸႂ်ႈဝႃႈ တေလႆႈမၼ်းမႃးလွၵ်းမႃးလၢႆလူး ၵပ်းၵၢႆႇသင်ၵေႃႈယဝ်ႉဢႃႈ။ ဢၼ်ၼၼ်ႉၼႃႇ ႁဝ်းလေႃးၽၶႂ်ႈလႆႈ ပေႃးႁၢင်ႈလီၵေႃႈ ပေႃးႁွမ်ၼႃႇၵေႃႈ လေႃးၽၶႂ်ႈလႆႈ ၶႂ်ႈၼူမ်ဢိူဝ်ႈ၊ ပေႃးဝၢၼ်ၼႃႇၵေႃႈ လေႃးၽၶႂ်ႈၵိၼ်ဢိူဝ်ႈ၊ ပေႃးလီၼုင်ႈၼႃႇၼႆၵေႃႈ လေႃးၽၶႂ်ႈလႆႈဢိူဝ်ႈ၊ ၸိူၵ်ႈၼႃႇၼႆၵေႃႈ ၵဝ်ၸိူၵ်ႈဢႃႈ လေႃးၽၸိူၵ်ႈဢႃႈ။ ဢၼ်ၼႆႉ ၼႂ်းလေႃးၽတူဝ်ၼႆႉၼႆႉ မၼ်းပဵၼ်ငဝ်ႈဢႃႈ၊ မၼ်းပဵၼ်ငဝ်ႈၶွင်တူဝ်သမုတယသဵတ်ႈၸႃႇၵမ်းလဵဝ်။ ဢၼ်ၼႆႉ ပေႃးႁဝ်းႁူႉတင်ႈတႄႇငဝ်ႈမၼ်းၵမ်းလဵဝ်ၼႆႉၼႆႉ ႁဝ်းႁူႉၸၵ်းလေႃးၵ။ မိူၼ်ၼင်ႇႁဝ်းယူႇၵပ်း လူၵ်ႈလေႃးၵၼႆႉ ႁဝ်းဢမ်ႇတိတ်းမၼ်းၼၼ်ႉၼႃႇ။ ပေႃးႁဝ်းႁူႉလွင်ႈဢႃႇယတၼ ၼႂ်းသဵင် ၼႂ်းႁၢင်ႈ ၼႂ်းဢၢႆ ၼႂ်းသူပ်း ၼႂ်းၵၢၼ်တုမ်ႉတိူဝ်ႉ ၼႂ်းၸႂ် တီႈဢၼ်ၸိူၵ်ႈဢမ်ႇၸိူၵ်ႈၼၼ်ႉၼႆႉ ဢၼ်ၼႆႉၵေႃႈ တႅပ်းလၢတ်ႈ ၼင်ႇႁိုဝ်လႄႈ မၼ်းတေဢမ်ႇလၼ်ႇ။ ၵေႃႈၼႆ ပေႃးဝႃႈမၼ်းၸိူၵ်ႈဝေႇတၼႃႇ ၵေႃႈၼႆ သမ်ႉၶိုၼ်းပွၵ်ႈမႃးဝူၼ်ႉတူၺ်းၼႂ်းဝေႇတၼႃႇ။ ၼႂ်းဝေႇတၼႃႇၼၼ်ႉၼႆႉၵေႃႈ ပေႃးႁဝ်းၵႂႃႇတိတ်းၵပ်းၸပ်းယူႇၼႂ်းသုၶဝေႇတၼႃႇၼၼ်ႉၼႃႇ ၼႂ်းဢၼ်လီ လီယိၼ်း လီထွမ်ႇ လီၵိၼ် လီတုမ်ႉ လီတိူဝ်ႉ လီၸိူၵ်ႈၼႃႇၼႆၵေႃႈ မၼ်းပဵၼ်ၼႂ်းသုၶဝေႇတၼႃႇ။ ၵေႃႈၼႆ ပေႃးမၼ်းလီယဝ်ႉၼႆ မၼ်းၵိူတ်ႇတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၼၼ်ႉၼႃႇ။ သဵင်ထွမ်ႇယဝ်ႉၵေႃႈ ဢမ်ႇယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႈ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ။ ႁၢင်ႈႁၼ်ယဝ်ႉၵေႃႈ ဢမ်ႇယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႈ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ။ ဢၢႆလူမ်ယူႇတိၵ်းတိၵ်းၵေႃႈ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႈ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ။ ဢႃႇႁႃႇရတၢင်းၵိၼ် တီႈဢၼ်ၵိၼ်ယဝ်ႉ မၼ်းဢမ်ႇမႅၼ်ႈ ႁဝ်းသမ်ႉၸိူၵ်ႈၵိၼ်ၼၼ်ႉၵေႃႈ ဢမ်ႇမေႃၵိၼ် ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႈ ဢမ်ႇမေႃၼၢႆႇ ဢမ်ႇမေႃၸၢၼ်ႈ။ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႁဝ်းၼၼ်ႉလႄႈသင် ၵၢၼ်တီႈလႆႈတုမ်ႉတိူဝ်ႉ တူဝ်မီးၶၼ်ႇထႃႇၼၼ်ႉလႄႈသင် ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႈ ဢမ်ႇမေႃၼၢႆႇ ဢမ်ႇမေႃၸၢၼ်ႈ။ ၸိူၵ်ႈယဝ်ႉၵေႃႈ သမ်ႉၸိူၵ်ႈထႅင်ႈတိၵ်းတိၵ်း ဢမ်ႇယဝ်ႉ ဢမ်ႇသုတ်း ဢမ်ႇႁဵင်ၽွၵ်ႈ။ ဢၼ်ၼႆႉပဵၼ်လေႃးၽ။ ဢၼ်ၼႆႉ ပေႃးမၼ်းပဵၼ်ၸိူင်ႉၼၼ်ယဝ်ႉၼႆ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႈ ယၢၵ်ႈဢဝ်ယၢၵ်ႈထႅင်ႈတိၵ်းတိၵ်းဢႃႈ။ တၢင်းယၢၵ်ႈၼႆႉ မၼ်းမိူၼ်ႁိုဝ်ဝႆႉလႃႇၼႆ မၼ်းမိူၼ်ၼင်ႇမႁႃႇသမုတ်ႉတရႃႇ ၽူၼ်ၶႂ်ႈတူၵ်းပဵၼ် 3 လိူၼ် 7 လိူၼ် ၶႂ်ႈတူၵ်းပဵၼ် 3 ပီ 7 ပီၼႆႉ ၼမ်ႉမႁႃႇသမုတ်ႉတရႃႇ ဢၼ်ဝႃႈလူၼ်ႉၽင်ႇၼႆႉ မၼ်းဢမ်ႇမီးဢႃႈ။ လေႃးၽႁဝ်းၼႆႉ ပေႃးတေၶိုၼ်းၸွမ်းလေႃးၽ ၵၢၼ်တီႈဢၼ်ႁဝ်းဝႃႈၸိူၵ်ႈၼႆႉၼႆႉ မၼ်းဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈပွၵ်ႈၵၼ်ၼႃႇ။ ၸင်ႇတေဝႃႈ ဢၼ်ၼႆႉၵေႃႈ ပဵၼ်လၢႆးတႅပ်းတတ်းဢၼ်ၼိုင်ႈ တီႈႁႂ်ႈႁဝ်းမီးတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈသႂ်။ ၵွပ်ႈပိူဝ်ႈဝႃႈ ႁဝ်း ၵပ်းၸပ်းမၼ်းမႃး ႁဝ်းမႃး ၼႂ်းတူဝ်ႁဝ်းမႃးသေႇသေႇ။ ၸွင်ႇတေဝႃႈ ပေႃးႁဝ်းႁူႉယဝ်ႉၼႆၵေႃႈ ႁဝ်းၵေႃႈဝၢင်း ဢေႃႈ မၼ်းၵေႃႈၵႃႈၼၼ်ႉၵူၺ်း သဵင်ၵေႃႈ ငဝ်ႈမၼ်းတႄႉတႄႉၵေႃႈ မၼ်းမႃးတီႈသဵင် တီႈႁၢင်ႈ တီႈဢၢႆ ၵႃႇမၵုင်ႇၼၼ်ႉၼႃႇ မႃးတီႈသဵင် တီႈဢၢႆ တီႈႁၢင်ႈ တီႈဢရသႃႇ တီႈၵၢၼ်တုမ်ႉတိူဝ်ႉၼႆႉ ၼႂ်းဢႃႇယတၼ တင်းမူတ်းတင်းသဵင်ႈၼႆႉ။ ၵေႃႈၼႆ ႁဝ်းသမ်ႉမႃးၵျၢင်ႉတိုဝ်းၵမ် ၼႂ်းဢၼတ်ႉတဝိပသ်သၼႃႇၼၼ်ႉၼႆႉ ၵူၺ်းၵႃႈ ၼႂ်းသဵင် ၼႂ်းဢႃႇယတၼ တင်းမူတ်းတင်းသဵင်ႈၼၼ်ႉၼႆႉ ပေႃးႁဝ်းမေႃဢဝ်ပဵၼ်တြႃးၼႆၵေႃႈ သမ်ႉၸၢင်ႈပဵၼ်တြႃးယူႇ ၼင်ႇၵဝ်ႇ။ ၵူၼ်းႁဝ်းၵမ်ႈၼမ်တႄႉၵေႃႈ သဵင်ဢၼ်လီၼႆႉ ဢမ်ႇပေႃးၶႂ်ႈထွမ်ႇ ဢမ်ႇပေႃးၶႂ်ႈငိၼ်း၊ ၵူၺ်းၵႃႈ ၶႂ်ႈငိၼ်းသဵင်ဢၼ်လီယူႇတိၵ်းတိၵ်းဢႃႈ။ ၵူၺ်းၵႃႈ သဵင်ဢၼ်ဢမ်ႇလီၼၼ်ႉၼႆႉ မၼ်းမီးလီၼႂ်းမၼ်းၼႃႇ၊ သဵင်တီႈဢၼ်မၼ်းလီၼၼ်ႉၼႆႉ မၼ်းမီးၽေးၼႂ်းမၼ်းၼႃႇ၊ မၼ်းမီးၽေးၽႆးၼႂ်းမၼ်းၼႃႇ၊ ပဵၼ်ၽေးၽႆး တေႁဵတ်းႁႂ်ႈႁဝ်း တူၵ်းလူင်းၵႂႃႇတီႈဢပႃႇယသီႇၽုမ်ႇမိ၊ တေႁဵတ်းႁႂ်ႈႁဝ်းပၼ်ႇတူင်ႇယူႇ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈ။ ၵူၺ်းၵႃႈ ၼႂ်းသဵင်တီႈဢၼ်ဢမ်ႇလီၼၼ်ႉ သင်ဝႃႈႁဝ်းမီး ပိင်ႇၺႃႇဝူၼ်ႉ ယွမ်းႁပ်ႉလႄႈ ဝၢင်းလႆႈၼႆၵေႃႈ ဢၼ်ၼၼ်ႉၼႃႇ သဵင်တီႈဢၼ်မၼ်းလီၼၼ်ႉၵေႃႈ မၼ်းမီးလီၼႂ်းမၼ်းဢေႃႈ၊ သဵင်တီႈဢၼ်မၼ်းလီၼၼ်ႉၼႆႉ မၼ်းမီးဢၼ်လီၼႂ်းမၼ်းဢေႃႈ။ ဢၼ်ၼႆႉ မိူၼ်ၼင်ႇသဵင်တီႈဢၼ်ႁဝ်းလႆႈထွမ်ႇငိၼ်းယူႇၼၼ်ႉ မိူၼ်ၼင်ႇ သဵင်ဢၼ်လႂ်ၵေႃႈယဝ်ႉတႄႉ ဢၼ်ပိူၼ်ႈဝႃႈမႃး ပိူၼ်ႈလႃႇ ပိူၼ်ႈထႃႉ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈႁီႉ ပိူၼ်ႈဝႃႈ ပိူၼ်ႈပွင်ႉ ပိူၼ်ႈလႃႇ ပိူၼ်ႈၶႃႉ ပိူၼ်ႈၶၢႆႁဝ်းၼႆႉ ၵူၺ်းၵႃႈ ၵႂၢမ်းဢၼ်ၼၼ်ႉၼႆႉ မၼ်းဝႃႈပေႃးယဝ်ႉၵေႃႈယဝ်ႉ၊ ၵူၺ်းၵႃႈ ႁဝ်းဢမ်ႇယဝ်ႉၼၼ်ႉၼႃႇ ဢဝ်မႃးဝူၼ်ႉပဵၼ်တုၵ်ႉၶတိၵ်းတိၵ်းဢႃႈ။ မၼ်းယၢမ်ႈဝႃႈၵဝ်ၸိူင်ႉၼင်ႇၼႆ၊ မၼ်းယၢမ်ႈသႄႉၵဝ်ၸိူင်ႉၼင်ႇၼႆ၊ မၼ်းယၢမ်ႈႁီႉယၢမ်ႈၼႄးၵဝ်ၸိူင်ႉၼင်ႇၼႆ။ တီႈတႄႉ ၵႂၢမ်းမၼ်းပေႃးယဝ်ႉၵေႃႈယဝ်ႉဢႃႈ၊ မၼ်းဢမ်ႇပဵၼ်လႆႈၼင်ႇၵဝ်ႇ။ ဢမ်ႇပဵၼ်လႆႈၸိူင်ႉႁိုဝ်ၼႆ ၵူၼ်းႁဝ်းၼႆႉၼႆႉ မၼ်းႁၼ်ၵၼ်လႄႈ တေသႄႉ တေၼႄး တေဝႃႈ တေပွင်ႉ တေလႃႇၵၼ် တင်ႈတႄႇၸဝ်ႉထိုင်ၶမ်ႈၼႆႉ မၼ်းၵေႃႈဢမ်ႇပဵၼ်လႆႈ။ ပေႃးဝႃႈမၼ်းပဵၼ်လႆႈၼႆၵေႃႈ မၼ်းပဵၼ်ၵူၼ်းယွင်ႇၼေႃႈ၊ မၼ်းဢမ်ႇၸႂ်ႈပဵၼ်ၵူၼ်းလီယဝ်ႉ။ ဢၼ်ၼႆႉ ႁဝ်းတေလႆႈမေႃဝၢင်းၸိူင်ႉၼၼ်ၼႃႇ။ ပေႃးယဝ်ႉယဝ်ႉၵေႃႈ သဵင်ဢၼ်လီၵေႃႈ မၼ်းၵေႃႈတေလူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆႉ ဢၼ်ဝႃႈတုၵ်ႉၶၼၼ်ႉ ႁဝ်းတေလႆႈဝၢင်းတင်ႈတႄႇသဵင်ဢႃႈ။ သဵင်တီႈဢၼ်ႁဝ်းဢမ်ႇၶႂ်ႈထွမ်ႇ ဢမ်ႇၶႂ်ႈငိၼ်း ဢၼ်ပိူၼ်ႈသႄႉ ပိူၼ်ႈၼႄး ပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈၸႃႉ ဢၼ်ၸိူၵ်ႈၼၼ်ႉ ၵမ်းပေႃးယဝ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇၼႆႉ။ ဢၼ်တီႈၵဝ်ဢမ်ႇၶႂ်ႈထွမ်ႇၼၼ်ႉၵေႃႈ မၼ်းၵေႃႈတေလူႉယူႇ။ ၵူၺ်းၵႃႈ ပေႃးႁဝ်းဢုပဵၵ်ႉၶႃႇၼႆႉ မၼ်းပႆႇယဝ်ႉၼႃႇ။ ၼႂ်းဝေႇတၼႃႇသၢမ်ပိူင် တုၵ်ႉၶ သုၶ ဢုပဵၵ်ႉၶႃႇၼၼ်ႉ ပေႃးဢုပဵၵ်ႉၶႃႇၼႆႉ မၼ်းဢုပဵၵ်ႉၶႃႇလႆႈၸူဝ်ႈၵႅပ်ႉဢွၼ်ႇၵမ်းလဵဝ်။ မၢင်ပွၵ်ႈၵေႃႈ ဝၼ်းၼိုင်ႈ၊ မၢင်ပွၵ်ႈၵေႃႈ ဝူင်ႈၼိုင်ႈ၊ မၢင်ပွၵ်ႈၵေႃႈ လိူၼ်ၼိုင်ႈ၊ မၢင်ပွၵ်ႈၵေႃႈ ပီၼိုင်ႈ။ ၵူၺ်းၵႃႈ ပေႃးမႃးဝူၼ်ႉ ၶုၵ်းၸႂ်လႆႈ ႁၼ်ၼႃႈမႃးမိူဝ်ႈလႂ်ဢႃႈ ၶုၵ်းၸႂ်လႆႈမႃးၶိုၼ်းၼႆႉ ဢၼ်ၼႆႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ သဵင်ဢၼ်ဝႃႈၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ဢၼ်ၼႆႉပိူင်ၼိုင်ႈ။ ၵမ်းၼႆႉ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉၵေႃႈၼႆႉ ဢၼ်ႁၢင်ႈလီတႄႉ ႁူႉဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၸိူၵ်ႈယူႇ။ ၵူၺ်းၵႃႈ ဢၼ်ႁၢင်ႈၸႃႉၼႆႉ မၼ်းတိုၼ်းဢမ်ႇၸိူၵ်ႈၼၼ်ႉၼႃႇ။ ဢၼ်ၶႂ်ႈႁၼ်ၼႆႉ မၼ်းတိုၼ်းဢမ်ႇႁၼ်ၼႃႇ။ မိူၼ်ၼင်ႇ ႁဝ်းဢမ်ႇၸိူၵ်ႈၽႂ်ၼိုင်ႈၵေႃႉ ႁဝ်းဢမ်ႇၶႂ်ႈႁၼ်ၽႂ်ၼိုင်ႈၵေႃႉၼႆႉ ပေႃးႁၼ်မိူဝ်ႈလႂ် ၸႂ်ၶိုၼ်ႈမိူဝ်ႈၼၼ်ႉ၊ တူၺ်းမိူဝ်ႈလႂ်ၵေႃႈ ၸႂ်ၸဵပ်းမိူဝ်ႈၼၼ်ႉ။ ပေႃးမဵဝ်းႁဝ်းဢမ်ႇၸိူၵ်ႈၼၼ်ႉ ႁဝ်းၵေႃႈပၢႆႈ ႁဝ်းတိုၼ်းဢမ်ႇၶႂ်ႈႁၼ်ၼၼ်ႉၼႃႇ။ ၶႂ်ႈဝိတ်းၼႃႈပၢႆႈၵမ်းလဵဝ်ဢႃႈ။ ၵိၼ်ၶဝ်ႈၵေႃႈ ပေႃးၶမ်ၶေႃးၼၼ်ႉၼႃႇ ပေႃးလႆႈႁၼ်ၼႃႇ ပေႃးဝႃႈဢမ်ႇၸိူၵ်ႈဢဝ်ၼႆတႄႉ။ ၵူၺ်းၵႃႈ ဢၼ်ဢမ်ႇၸိူၵ်ႈၼၼ်ႉၼႆႉ မၼ်းမီးလီၼႂ်းမၼ်းဢႃႈ။ မၼ်းပဵၼ်လႆႈၼင်ႇၵဝ်ႇ။ ၵူၼ်းႁဝ်းတေမႃးတေႃႇၼႃႈၵၼ် လႆႈႁၼ်ၼႃႈၵၼ်ယူႇ ၵူႈဝၼ်းၵူႈၶိုၼ်းၵေႃႈ မၼ်းဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးယဝ်ႉယဝ်ႉၼႆၵေႃႈ ယူႇယူႇၵေႃႈ မၼ်းပႄႉၼၼ်ႉၼႆၵေႃႈ မၼ်းၵေႃႈၵႂႃႇဝႆႉၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းမေႃဝၢင်း ဢေႃႈ ဢၼ်တီႈၵဝ်ဢမ်ႇၶႂ်ႈႁၼ်ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းလူးၼႆ မၼ်းယူႇယူႇၵေႃႈ ပေႃးၵဝ်ဢမ်ႇဝူၼ်ႉ ၵဝ်ပၢႆႈၼၼ်ႉၵေႃႈ မၼ်းၵေႃႈယဝ်ႉၵၼ်ၼႃႇ၊ မၼ်းၵေႃႈဢမ်ႇယၢပ်ႇ ၵေႃႈတေၵႂႃႇဢဝ်မႃးသႂ်ႇၸႂ်တုၵ်ႉၶယင်းလႃႈ။ ပေႃးႁဝ်းမေႃဝၢင်းလႆႈၼႆၵေႃႈ ဢၼ်ၼႆႉၵေႃႈ ပဵၼ်တြႃး ႁၢင်ႈႁဝ်းၼၼ်ႉ ႁၢင်ႈၼၼ်ႉၵေႃႈ ႁၢင်ႈလႄႈသဵင်ၼႆႉ ၼႂ်းဢႃႇယတၼ တင်းမူတ်းတင်းသဵင်ႈၼႆႉ ဢၼ်မၼ်းတုမ်ႉတိူဝ်ႉၼၼ်ႉၼႆႉ ႁၢင်ႈလႄႈသဵင်ၼႆႉ မၼ်းႁႅင်းလိူဝ်ပိူၼ်ႈ။ ၵမ်းၼႆႉ ဢၢႆၼူမ် တီႈဢၼ်ႁဝ်းၼႆႉၼူမ်ယူႇၼၼ်ႉၵေႃႈ မၢင်ပွၵ်ႈ တီႈႁဝ်းဢမ်ႇၸိူၵ်ႈၽႂ် တီႈႁဝ်းဢမ်ႇပေႃးၶႂ်ႈယူႇၸမ်ၽႂ်၊ ၵူၺ်းၵႃႈ ပေႃးၵႂႃႇတီႈလႂ်ၼႆ သမ်ႉၵႆႉၵႆႉလႆႈယူႇၸွမ်း ၵႆႉၵႆႉလႆႈယူႇၸမ်။ မဵဝ်းဢၼ်ႁဝ်းဢမ်ႇၸိူၵ်ႈ သမ်ႉၵႆႉၵႆႉလႆႈၵိၼ်ၼႆႉ ပေႃးႁဝ်းၵႂႃႇတီႈပိူၼ်ႈ။ ပေႃးယူႇတီႈႁဝ်းတႄႉၵေႃႈ ႁဝ်းၸိူၵ်ႈဢၼ်လႂ် ႁဝ်းၵိၼ်ဢၼ်ၼၼ်ႉၵေႃႈၸႂ်ႈယူႇ။ ၵူၺ်းၵႃႈ ပေႃးႁဝ်းၵႂႃႇတီႈပိူၼ်ႈ မဵဝ်းဢၼ်ႁဝ်းဢမ်ႇၸိူၵ်ႈ ႁဝ်းသမ်ႉလႆႈၼူမ်ယူႇ။ မဵဝ်းဢၼ်ၵေႃႉဢၼ်ႁဝ်းဢမ်ႇၸိူၵ်ႈၼႆႉ ပေႃးႁဝ်းလႆႈယိၼ်းမၼ်းဢုပ်ႇမၼ်းလၢတ်ႈမၼ်းသင်ၵေႃႈ ပေႃးဢသင်မဵၼ်မူတ်းဢႃႈ။ မိူၼ်ၼင်ႇမၼ်းၶႂ်ႈသႂ်ႇၼမ်ႉႁွမ်တၢၼ်ႇႁိုဝ်ၵေႃႈယဝ်ႉဢႃႈ၊ ၵႃႈၶၼ်မၼ်းၶႂ်ႈပဵၼ်လၢၼ်ႉပဵၼ်သႅၼ်ၵေႃႈယဝ်ႉဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇၸိူၵ်ႈၵေႃႈ တေမဵၼ်ၵေႃႈ ၵၢႆပဵၼ်ႁွမ်ပႅတ်ႈၼင်ႇၵဝ်ႇ။ ဢၢႆႁူးလင်ႁဝ်းၼၼ်ႉၵေႃႈ ပေႃးႁဝ်းဢမ်ႇၸိူၵ်ႈၽႂ်ၼိုင်ႈၵေႃႉ တေပဵၼ်ၸိူင်ႉၼၼ်ၼႃႇ။ ၵူၼ်းႁဝ်းၵူႈၵေႃႉ မိူၼ်ၵၼ်မူတ်းမူတ်း ၼႂ်းလေႃးၵၼႆႉ။ ႁဝ်းဝႃႈလွင်ႈဢၢႆ ၵေႃႈၼႆ ႁဝ်းတႅၵ်ႈလီလီဝႃႈ ႁဝ်းယႃႇပေဝႃႈ ဢဝ်ယၢင်ႇတႅၵ်ႈတိူဝ်ႉ။ မိူၼ်ၼင်ႇႁဝ်းၵႂႃႇၶဝ်ႈႁွင်ႈၼမ်ႉႁွင်ႈသူမ်ႈၼႆႉ ပေႃးႁဝ်းဢမ်ႇၸိူၵ်ႈၵူၼ်းၵေႃႉၼႆႉ ဢၼ်ႁဝ်းၸိူၵ်ႈၵေႃႈယဝ်ႉဢႃႈ မၼ်းၵေႃႈတိုၼ်းတေမဵၼ်ယူႇၼၼ်ႉၼႃႇ။ ပေႃးႁဝ်းၶဝ်ႈ ပိူၼ်ႈၶဝ်ႈမႂ်ႇမႂ်ႇ ႁဝ်းၵႂႃႇၼႆၵေႃႈ ၵေႃႈတေမဵၼ်ယူႇ။ ၵူၺ်းၵႃႈ ႁဝ်းၵေႃႈဢမ်ႇပေႃးဝူၼ်ႉယၢင်ႇၼမ်ၵႃႈ။ ၵူၺ်းၵႃႈ ပေႃးႁဝ်းဢမ်ႇၸိူၵ်ႈလႃးလႃးၼႆ မၼ်းသမ်ႉၶဝ်ႈဝႆႉလႄႈ ဢွၵ်ႇမႃးၼႆ ပေႃးႁဝ်းၶဝ်ႈၵႂႃႇတၢင်းလင် ၵူၺ်းၵႃႈတေလႆႈၶဝ်ႈယူႇ။ ၵူၺ်းၵႃႈ ၶဝ်ႈၵႂႃႇတၢင်းလင်ၼႆႉ မၼ်းတိုၼ်းမဵၼ်မဵၼ်မူတ်း မၼ်းၵေႃႈတိုၼ်းပိၵ်ႉဝႆႉဢွၼ်တၢင်းၼၼ်ႉၼႃႇ။ ၶွင်ဝႃႈမၼ်းဢမ်ႇၸိူၵ်ႈၼႃႇ ၵွပ်ႈပိူဝ်ႈဝႃႈမၼ်းဢမ်ႇၸိူၵ်ႈၵေႃႈ မၼ်းဢမ်ႇလီသဵင်ႈသဵင်ႈၼၼ်ႉၼႃႇ၊ ဢၼ်လႂ်ၵေႃႈမၼ်းဢမ်ႇလီဢႃႈ။ မၼ်းပဵၼ်ၸိူင်ႉၼၼ်ပႅတ်ႈ။ မၼ်းၵေႃႈမိူၼ်ပဵၼ်ၶႅၵ်ႇၸူဝ်ႈၶၢဝ်းဝႆႉၼင်ႇၵဝ်ႇ၊ ဢၼ်ဢၢႆႁွမ်ၼၼ်ႉၵေႃႈ မၼ်းဢမ်ႇၸႂ်ႈဝႃႈတေလႆႈႁွမ်ယူႇ တင်ႈတႄႇၸဝ်ႉထိုင်ၶမ်ႈၼႆႉ ပိူၼ်ႈတေဢဝ်မႃးၸူးသႂ်ႇႁူးလင်တိၵ်းတိၵ်း မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ ဢၢႆၼႆႉၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ တီႈတႄႉ ပေႃးႁဝ်းမေႃဝူၼ်ႉဝၢင်းၼႆၵေႃႈ ဢေႃႈ တီႈတႄႉၵေႃႈ ၵမ်းပေႃးယဝ်ႉ မၼ်းၵေႃႈလူႉပႆၼင်ႇၵဝ်ႇ။ မၼ်းဢမ်ႇမီးယၢင်ႇတီႈမၼ်း ပိူၼ်ႈမီးၶီႈၵေႃႈ မီးၶီႈၼင်ႇၵဝ်ႇ။ ၵူၺ်းၵႃႈ ၵဝ်ဝႃႈပိူၼ်ႈမဵၼ် ပိူၼ်ႈၵေႃႈသမ်ႉတေဝႃႈၵဝ်မဵၼ်ၵူၺ်းၼင်ႇၵဝ်ႇၼႆ။ ဢၼ်ၼႆႉ မၼ်းတေလႆႈႁႃတၢင်းၽိတ်းတူဝ်ၸဝ်ႈၵဝ်ႇတိၵ်းတိၵ်း၊ ဢမ်ႇၸႂ်ႈဝႃႈတေၵႂႃႇႁႃတၢင်းၽိတ်းပိူၼ်ႈ။ ဝိပသ်သၼႃႇဢၼ်ဝႃႈၼၼ်ႉ ၵူၼ်းပုတ်ႉထသႃႇသၼႃႇဢၼ်ဝႃႈၼၼ်ႉၼႆႉ မၼ်းတေလႆႈႁႃတၢင်းၽိတ်းတူဝ်ၸဝ်ႈၵဝ်ႇ။ မၼ်းၽိတ်းတီႈၵဝ် တေလႆႈဢဝ်ၵဝ်ဢွၵ်ႇၼႆႉ ၼင်ႇႁိုဝ်လႄႈ မၼ်းတေဢဝ်ၵဝ်ဢွၵ်ႇလႆႈၼၼ်ႉ တေလႆႈပွင်ႇၸႂ်တင်းမူတ်းတင်းသဵင်ႈ။ ၵေႃႈလႆႈမိူၼ်ယၢင်ႇ ဢရသႃႇတၢင်းၵိၼ်တၢင်းဝႃႈႁဝ်းၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးယူႇႁေႃယူႇႁိူၼ်းႁဝ်းတႄႉ ႁဝ်းၸိူၵ်ႈၵိၼ်ဢၼ်လႂ် ႁဝ်းၵေႃႈႁဵတ်းလႆႈယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းၵႂႃႇတၢင်ႇတီႈတၢင်ႇတၢင်း ဢၼ်ႁဝ်းဢမ်ႇၸိူၵ်ႈ ဢၼ်ႁဝ်းဢမ်ႇမၵ်ႉ သမ်ႉၵႆႉလႆႈၵိၼ်ယူႇတိၵ်းတိၵ်း ၵႃႈၵႃႈတေလႆႈၵိၼ်ယူႇတိၵ်းတိၵ်း ၵူၺ်းၵႃႈ ၵေႃႈတုၵ်ႉၶယူႇ။ ၵွပ်ႈပိူဝ်ႈမၼ်းတေလႆႈၵိၼ်ယူႇတိၵ်းတိၵ်း ဢၼ်မၼ်းၸိူၵ်ႈ ဢၼ်မၼ်းမၵ်ႉတႄႉ မၼ်းဢမ်ႇပေႃးလႆႈၵိၼ် မၼ်းဢမ်ႇပေႃးသူႈလႆႈၵိၼ်ၼၼ်ႉၼႃႇ။ ၸင်ႇလႆႈဝႃႈ သူပ်းႁဝ်းပေႃးမေႃၵိၼ်ၵေႃႈလီ ပေႃးဢမ်ႇမေႃၵိၼ်ၵေႃႈ ယႃႇပေၵိၼ်ဢၼ်ၽိတ်းၼႆၼၼ်ႉၼႃႇ။ မိူၼ်ၼင်ႇ ဢႃႇႁႃႇရတၢင်းၵိၼ်ၶွင်ႁဝ်းၼၼ်ႉၵေႃႈ ႁဝ်းတေလႆႈဝူၼ်ႉဝၢင်းဝႃႈ ဢေႃႈ ဢႃႇႁႃႇရတၢင်းၵိၼ်ၼၼ်ႉၵေႃႈ ဢမ်ႇၸႂ်ႈဝႃႈ ၵိၼ်ယူႇယဝ်ႉ လူဝ်ႇၵိၼ်တိၵ်းတိၵ်းလူးၼႆ။ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်းလူး၊ ၵိၼ်သင်ၵေႃႈ မၼ်းၵေႃႈဢိမ်ႇၼင်ႇၵဝ်ႇ။ ၵိၼ်ၶဝ်ႈၵႂႃႇၼႂ်းတွင်ႉ မၼ်းဝၢၼ်တီႈသူပ်းၼႆၵေႃႈ မၢင်ပွၵ်ႈမၼ်းၶူပ်းတီႈတွင်ႉ။ ဢေႃႈ တီႈႁဝ်းမၵ်ႉႁဝ်းၸိူၵ်ႈၼႆၵေႃႈ ႁဝ်းသမ်ႉၸိူၵ်ႈၵိၼ်တီႈဢၼ်မၼ်းဢမ်ႇၸႂ်ႈမဵဝ်း ဢၼ်မႅၼ်ႈယေႃးၵႃႇႁဝ်း ၵူၼ်းၼမ်ၼၼ်ႉ ဢၼ်မႅၼ်ႈယေႃးၵႃႇႁဝ်းၼႆႉ သမ်ႉႁဝ်းဢမ်ႇပေႃးၸိူၵ်ႈ။ ႁဝ်းတေလႆႈဝူၼ်ႉဝၢင်းဝႃႈ ဢေႃႈ ဢႃႇႁႃႇရတၢင်းၵိၼ်ၼႆႉ ၵဝ်ၸိူၵ်ႈဢမ်ႇၸိူၵ်ႈၵေႃႈ ၵႃႈတေလႆႈၵိၼ်ဢႃႈ၊ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး၊ ၵိၼ်ပိူဝ်ႈလူဝ်ႇယူႇ ဢဝ်ၶၼ်ႇထႃႇယူႇၵူၺ်းလူး၊ ဢမ်ႇၸႂ်ႈယူႇလူဝ်ႇလႆႈၵိၼ်လူးၼႆ။ ပေႃးႁဝ်းမေႃတႅပ်းတတ်းၸိူင်ႉၼင်ႇၼႆၵေႃႈ ၼႂ်းတုၵ်ႉၶတႄႉ ႁဝ်းဢမ်ႇၸိူၵ်ႈၼၼ်ႉၼႆၵေႃႈ ႁဝ်းမေႃဝၢင်းလႆႈၼႆၵေႃႈ မၼ်းယူႇဝၢဝ်းၵိၼ်ဝၢင်း ယူႇၸိူင်ႉႁိုဝ်ၵေႃႈ ၵိၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၵေႃႈ ႁဝ်းၵေႃႈယူႇလႆႈ၊ ႁဝ်းတေဢမ်ႇတုၵ်ႉၶ။ ဢၼ်ၼႆႉ ၵပ်းၵၢႆႇလွင်ႈၵၢၼ်ၵိၼ်။ ၵၢၼ်တုမ်ႉတိူဝ်ႉၼၼ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ တုမ်ႉတိူဝ်ႉတီႈမီးၶၼ်ႇထႃႇလႄႈ ဢမ်ႇမီးၶၼ်ႇထႃႇ၊ မိူၼ်ၼင်ႇတုမ်ႉတိူဝ်ႉတီႈဢၼ်ဢမ်ႇမီးၶၼ်ႇထႃႇ မိူၼ်ၼင်ႇ သူဝ်ႈၽႃႈ ၶူဝ်းၼုင်ႈ ၶူဝ်းဝႆၼႆႉ ဢၼ်ၼႆႉ ႁဝ်းဢဝ်ၸႂ်ႉလႆႈသဵင်ႈသဵင်ႈ။ မိူၼ်ၼင်ႇ ႁဝ်းၵႂႃႇပွႆးၵႂႃႇလၢမ်း ႁဝ်းၵႂႃႇတၢင်းၼႆႉတၢင်းၼႃႈ ၵႂႃႇဝတ်ႉၵႂႃႇဝႃးၼႆႉ တေလႆႈၶႄႉ တေလႆႈၶဵင်ႇၵၼ်။ ပေႃးမဵဝ်းသိူဝ်ႈၽႃႈဢၼ်လႂ်မႃးမႂ်ႇၼႆႉ တေလႆႈၶႄႉလႆႈၶဵင်ႇၵၼ်ၼႆႉ။ ၵၢပ်ႈပၢၼ်မိူဝ်ႈလဵဝ် ႁမ်ႉမဵဝ်းဢၼ် ၵႃႈၶိုတ်း ၵၢပ်ႈၶိုတ်းပၢၼ်ၼႆႉ ႁမ်ႉၵႃႈၶၼ်မၼ်းသမ်ႉယႂ်ႇၼၼ်ႉၼႃႇ။ ပေႃးႁဝ်းဢမ်ႇမီးငိုၼ်းမီးၶမ်းမိူၼ်ပိူၼ်ႈၵေႃႈ ႁဝ်းဢမ်ႇၸၢင်ႈၶဝ်ႈၵႄႈပိူၼ်ႈ၊ ႁဝ်းၵေႃႈဢမ်ႇၸၢင်ႈၼုင်ႈမိူၼ်ပိူၼ်ႈ။ ဢၼ်ၼႆႉ ပေႃးၵပ်းၵၢႆႇလူၺ်ႈၶူဝ်းၼုင်ႈၶူဝ်းဝႆၵႃႈ ၵေႃႈၼႆ ပေႃးၵပ်းၵၢႆႇလူၺ်ႈ တူဝ်တုမ်ႉတိူဝ်ႉၼႆႉၵေႃႈ မၼ်းလႆႈတုမ်ႉတိူဝ်ႉတီႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး၊ မၼ်းၵေႃႈဢမ်ႇမီးသင်ၼႃႇ။ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်းလူး။ ၵၢၼ်တီႈႁဝ်းလႆႈတုမ်ႉတိူဝ်ႉ ဢမ်ႇၸိူၵ်ႈၵေႃႈ ၵႃႈတေလႆႈတိူဝ်ႉ လႆႈတီႉ လႆႈတွႆႇ လႆႈယုပ်ႉ လႆႈၵမ်မူၼ်ႇၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး။ ဢၼ်ၼႆႉ ပေႃးႁဝ်းမေႃဝၢင်းလႆႈၼႆၵေႃႈ မၼ်းၵေႃႈပႅဝ်ႇ။ မိူၼ်ၼင်ႇ ႁဝ်းဝႃႈ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႁဝ်းၼၼ်ႉၵေႃႈ ဢေႃႈ ဢမ်ႇၸႂ်ႈဝႃႈ ၼုင်ႈပိူဝ်ႈလူဝ်ႇလႆႈမႃးပျႃး မႃးၶႄႉ မႃးၶဵင်ႇၵၼ်။ ၼုင်ႈၵေႃႈ ပုၼ်ႈတႃႇပိူဝ်ႈတီႈတႃႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ဢၼ်လီႁႅင်ႈ လီဝူၺ်ႇ လီႁၢင်ႈ လီၸႃႉ ၶွင်ၵူၼ်းၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ တေလႆႈပျႃးၼႄၵၼ် ဢမ်ႇၸႂ်ႈၼႆ။ ဢၼ်ၼႆႉ ပေႃးႁဝ်းမေႃဝၢင်းၼင်ႇၼၼ်ၵေႃႈ မၼ်းၵေႃႈလီယဝ်ႉၼႃႇ။ ၵူၺ်းၵႃႈ ဢၼ်ႁူႉၸၵ်းလီဢမ်ႇလီၼၼ်ႉၼႆႉ သဵင်ၵေႃႈ မၼ်းမီးၼႃႈတီႈပုၼ်ႈၽွၼ်းတႃႇတေႁူႉသဵင်၊ ႁၢင်ႈၵေႃႈ မီးၼႃႈတီႈပုၼ်ႈၽွၼ်းတႃႇတေႁၼ်ႁၢင်ႈ၊ ဢၢႆၵေႃႈ မၼ်းမီးၼႃႈတီႈပုၼ်ႈၽွၼ်းတႃႇတေႁူႉၸၵ်းဢၢႆ၊ ဢရသႃႇၵေႃႈ မၼ်းမီးၼႃႈတီႈပုၼ်ႈၽွၼ်းတႃႇတေၸိမ်းလႅမ်ႉၵူၺ်းၼင်ႇၵဝ်ႇ၊ တူဝ်ၵေႃႈ မၼ်းမီးၼႃႈတီႈပုၼ်ႈၽွၼ်းတႃႇတေတုမ်ႉတိူဝ်ႉ။ ၵူၺ်းၵႃႈ ဢၼ်ႁူႉၸၵ်းဝႃႈလီဢမ်ႇလီ ဢၼ်ႁူႉဝႃႈၸၵ်းဝႃႈတုၵ်ႉၶ သုၶၼၼ်ႉၼႆႉ မၼ်းမီးတီႈၸႂ်ၼၼ်ႉၼႃႇ။ ဢၼ်ၸွင်ႇလီဝႃႈ ပွၵ်ႈၶိုၼ်းမႃးတူၺ်းတီႈၸႂ်တိၵ်းတိၵ်းၼၼ်ႉၼႃႇ။ ၸိူၵ်ႈဢမ်ႇၸိူၵ်ႈၼႆၵေႃႈ မၼ်းပဵၼ်ၸႂ်ၼၼ်ႉၼႃႇ ဢၼ်တီႈထတ်းသၢင်ၼၼ်ႉ။ ဢၼ်ၼၼ်ႉၼႃႇ ငဝ်ႈမၼ်းမီးတီႈၸႂ် ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ ၼႂ်းပႃႇလိ။ ပေႃးဝႃႈတၢင်းႁဝ်းၼႆၵေႃႈ ၸႂ်ႁူႉၼၼ်ႉၼႃႇ။ ဢၼ်ၼၼ်ႉၼႃႇ ၼႂ်းတုၵ်ႉၶၼၼ်ႉ ယႃႇပေထၢင်ႇလႄႈ ယႃႇပေၵူဝ် ယႃႇပေပၢႆႈ။ ဢၼ်ဝႃႈ ယႃႇပေၵူဝ်တုၵ်ႉၶ ယႃႇပေပၢႆႈတုၵ်ႉၶ တင်ႈတႄႇသဵင် တင်ႈတႄႇႁၢင်ႈ တင်ႈတႄႇဢၢႆ တင်ႈတႄႇဢရသႃႇ တင်ႈတႄႇၵၢၼ်တုမ်ႉတိူဝ်ႉ ႁဝ်းတေလႆႈယူႇလႄႈ ဢၼ်လႂ် ႁဝ်းတေလႆႈပေႉမၼ်းၼၼ်ႉၵေႃႈ ႁဝ်းဝႃႈတႄႉ ယႃႇပေၵႃႉမၼ်းၼၼ်ႉၵေႃႈ။ ပေႃးမၼ်းမႃးမိူဝ်ႈလႂ်ၵေႃႈ မၼ်းႁဵတ်းႁႂ်ႈႁဝ်းၸဵပ်းၸႂ်၊ သဵင်မၼ်းမႃးမိူဝ်ႈလႂ်ၵေႃႈ ၶၢၼ်ၸႂ်၊ ၸႂ်ဢမ်ႇလီၵမ်းလဵဝ်၊ ႁၢင်ႈမၼ်းႁၼ်မိူဝ်ႈလႂ်ၵေႃႈ တိုၼ်းၸႂ်ဢမ်ႇလီ၊ လႆႈဢၢႆမိူဝ်ႈလႂ်ၵေႃႈ လႆႈၼူမ်မိူဝ်ႈလႂ်ၵေႃႈ တိုၼ်းၸႂ်ဢမ်ႇလီ၊ လႆႈၵိၼ်မိူဝ်ႈလႂ်ၵေႃႈ တိုၼ်းၸႂ်ဢမ်ႇလီ၊ လႆႈၼုင်ႈမိူဝ်ႈလႂ်ၵေႃႈ တိုၼ်းၸႂ်ဢမ်ႇလီ၊ လႆႈတိူဝ်ႉမိူဝ်ႈလႂ်ၵေႃႈ တိုၼ်းၸႂ်ဢမ်ႇလီ။ ၸွင်ႇတေဝႃႈ မၼ်းမႃးတီႈၸႂ်သဵင်ႈသဵင်ႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်လွၵ်းလၢႆး ၼႂ်းဢႃႇယတၼတူဝ်ၼႆႉၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇၵိူတ်ႇ ၸွင်ႇတေဝႃႈ ပေႃးႁဝ်းဝူၼ်ႉၼႂ်းတုၵ်ႉၶ မၼ်းတေဢမ်ႇလၼ်ႇၵႂႃႇၼႂ်းတၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႈ။ ၵွပ်ႈပိူဝ်ႈႁဝ်းပူၼ်ႉမႃးၼၼ်ႉၼႆႉ ၵွပ်ႈပိူဝ်ႈႁဝ်းၵူဝ်တုၵ်ႉၶ ႁဝ်းဢမ်ႇၶႂ်ႈယိၼ်း။ ပေႃးဢၼ်မၼ်းမေႃးမႄးသုၵ်ႉသၵ်ႉၵေႃႈ ႁဝ်းဢမ်ႇပေႃးၶႂ်ႈယူႇၸမ်ဢႃႈ ၶႂ်ႈယူႇၵႆၵႆဢႃႈ။ ထုၵ်ႇတီႈၶၢႆႉႁိူၼ်းၵေႃႈၶၢႆႉဢႃႈ ပေႃးႁၢင်ႈတီႈႁဝ်းဢမ်ႇၶႂ်ႈႁၼ်ၵေႃႈ ပေႃးလႆႈယူႇၸမ်တိၵ်းတိၵ်းၵေႃႈ ယူႇဢမ်ႇလႆႈဢႃႈ ၶႂ်ႈပၢႆႈမၼ်းဢႃႈ ၶႂ်ႈယူႇတၢင်ႇတီႈတၢင်ႇတၢင်းဢႃႈ။ ဢၼ်ၼႆႉ ႁဝ်းပၢႆႈမၼ်းယူႇသေႇသေႇဢႃႈ တင်ႈတႄႇၵူႈၸိူဝ်ႉၵူႈလွင်ႈ။ ၵေႃႈၼႆ ပေႃးယူႇယူႇ ႁဝ်းမႃးတူၺ်းမႃးၸူးတူၺ်းလူး ဢဝ်ၺၢၼ်ႇပိၺ်ႇၺႃႇႁူႉႁၼ်တူၺ်းလူး ဢဝ်ၺၢၼ်ႇဝူၼ်ႉတတ်းတူၺ်းလူးၼႆ။ ဢၼ်ၼႆႉ ပေႃးႁဝ်းပေႉမၼ်းလႆႈၼႆၵေႃႈ မၼ်းတေဢမ်ႇမီးၵႂၢမ်းယၢၵ်ႈ။ ပေႃးမၼ်းဢမ်ႇမီးၵႂၢမ်းယၢၵ်ႈၼႆၵေႃႈ တၼ်ႇႁႃႇတၼ်ႇႁႃႇၼႆႉ မၼ်းဢမ်ႇၸၢင်ႈႁဵတ်းၵၢၼ်ယဝ်ႉဢႃႈ မၼ်းဢမ်ႇၸၢင်ႈႁဵတ်းၵၢၼ်ယဝ်ႉဢႃႈ။ ၸွင်ႇတေဝႃႈ လၢႆးၸၢင်ႈတိုဝ်းၵမ်ႁဝ်းၼႆႉ ၼႂ်းလဝၢင်ႇၵၢင်ၵႄႈ တၼ်ႇႁႃႇတၼ်ႇႁႃႇလႄႈ တုၵ်ႉၶဝေႇတၼႃႇ ၼႂ်းတုၵ်ႉၶဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢၼ်ၼႆႉ ႁႂ်ႈႁဝ်းမေႃဝၢင်းဝႃႈ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ တႃႇတေသပ်းတတ်းပုတ်းၶၢတ်ႇ ၼႃႇ ၼႂ်းၵၢင်ၵႄႈ တုၵ်ႉၶဝေႇတၼႃႇလႄႈ တၼ်ႇႁႃႇၼၼ်ႉ ယႃႇပေႁႂ်ႈမၼ်းတၼ်းၵႂႃႇပဵၼ်တၼ်ႇႁႃႇ ၵႂၢမ်းယၢၵ်ႈၼၼ်ႉၶႃႈ။ ပေႃးဝႃႈမၼ်းတၼ်းပဵၼ်တၼ်ႇႁႃႇ မၼ်းမီးလေႃးၽ မၼ်းၶႂ်ႈလႆႈ ဢမ်ႇၶႂ်ႈယိၼ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း ဢမ်ႇၶႂ်ႈတုမ်ႉတိူဝ်ႉ ၵူႈၸိူဝ်ႉၵူႈလွင်ႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵူၺ်းၵႃႈ ႁႅင်းတုၵ်ႉၶဝေႇတၼႃႇၵေႃႈ ႁဵတ်းၵၢၼ်ယူႇသေႇသေႇ ၵူၺ်းၵႃႈ ႁဝ်းၵေႃႈယွမ်းႁပ်ႉယူႇသေႇသေႇ ယဝ်ႉၵေႃႈဝၢင်းႁႂ်ႈလႆႈ တင်ႈတႄႇၵူႈၸိူဝ်ႉၵူႈလွင်ႈ တီႈဝႃႈမႃးၼၼ်ႉၼႃႇ။ တုၵ်ႉၶၼႆႉ မၼ်းဢမ်ႇၸႂ်ႈဝႃႈ ၼႂ်းဝေႇတၼႃႇ ၼႂ်းတူဝ်တုၵ်ႉၶၵူၺ်းၼင်ႇၵဝ်ႇ သဵင် ႁၢင်ႈ ဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ ႁဝ်းတေလႆႈယွမ်းႁပ်ႉ ယႃႇပေၵူဝ်မၼ်း တေလႆႈႁူမ်ႁူမ်ၸူမ်းၸူမ်းမၼ်း။ ၶႅၼ်းလီ ၶႂ်ႈဝႃႈၵေႃႈဝႃႈ မၼ်းဢမ်ႇၸႂ်ႈၵဝ်လူး။ ၶႂ်ႈလႃႇ မႃၵေႃႈယဝ်ႉ မူၵေႃႈယဝ်ႉ ၶွင်ၵေႃႈ မၼ်းဢမ်ႇၸႂ်ႈမီးမူမီးမႃလူး ၼႆ ၸႃႉလီဝႃႈ ဢဝ်ဢၼ်ၼႆႉတႅၵ်ႇၵမ်းလဵဝ်။ ဢၼ်ၼႆႉမၼ်းၵေႃႈပဵၼ်လွၵ်းလၢႆးတႃႇတေၶႃႈသပ်းတတ်းပႅတ်ႈၵိလေႇသႃႇ ၼင်ႇႁိုဝ်လႄႈ မၼ်းတေဢမ်ႇၵႂႃႇပဵၼ်တၼ်ႇႁႃႇၼၼ်ႉၼႃႇ။ ဢၼ်ၼႆႉတေလႆႈပိုင်ႈဢိင်လိူဝ်သေတုၵ်ႉၶၼၼ်ႉၼႃႇ ပိုင်ႈဢိင်လိူဝ်သေဢၼ်ၸိူၵ်ႈၼၼ်ႉၼႃႇ ဢၼ်ပဵၼ်တေႃးသ ပဵၼ်တုၵ်ႉၶၼၼ်ႉၼႃႇ။ ပေႃးဝႃႈမၼ်းၼမ်ၼမ်သိုပ်ႇၼမ်တိၵ်းတိၵ်းၼႆၵေႃႈ ပိၺ်ႇၺႃႇမၼ်းတေၽႆးၽၢႆၼၼ်ႉၼႃႇ ၼႂ်းၵၢင်ၵႄႈ တူင်ႇဝူင်းလွင်ႈပတိၸ်ႉၸသမုပ်ႉပၢတ်ႈၼၼ်ႉ မၼ်းတေၵွႆပႅတ်ႈတီႈၼႆႈၵမ်းလဵဝ်။ ၵွႆၼႂ်းၵၢင်ၵႄႈတုၵ်ႉၶဝေႇတၼႃႇၼႆႉ တၼ်ႇႁႃႇ ပေႃးဝႃႈမၼ်းၵွႆ မၼ်းယွမ်းႁပ်ႉတုၵ်ႉၶတိၵ်းတိၵ်းၵေႃႈၼႆႉ မၼ်းလၼ်ႇယဝ်ႉၼႃႇ မၼ်းလႅၼ်ႈၶဝ်ႈၸူးတၼ်ႇႁႃႇ။ ဢၼ်မၼ်းလႅၼ်ႈၶဝ်ႈၸူးတၼ်ႇႁႃႇၼႆႉ ၵွပ်ႈပိူဝ်ႈဝႃႈ မၼ်းၶႂ်ႈလႆႈသုၶ ၶႂ်ႈယိၼ်းသဵင်လီ ၶႂ်ႈႁၼ်ႁၢင်ႈလီ ၶႂ်ႈၼူမ်ဢၼ်ႁွမ် ၶႂ်ႈၵိၼ်ဢၼ်လီ ၶႂ်ႈၼုင်ႈဢၼ်လီ ၶႂ်ႈတိူဝ်ႉဢၼ်လီ ၵဝ်ၸိူၵ်ႈၼႃႇ။ ၵူၺ်းၵႃႈမၼ်းဢမ်ႇယဝ်ႉၼၼ်ႉၼႃႇ မႃးၼႆႉ မၼ်းႁဵတ်းႁႂ်ႈၵိူတ်ႇတၼ်ႇႁႃႇတၼ်ႇႁႃႇၵႂၢမ်းယၢၵ်ႈ။ ၵေႃႈၼႆ ပေႃးမၼ်းၵိူတ်ႇတၼ်ႇႁႃႇတၼ်ႇႁႃႇၵႂၢမ်းယၢၵ်ႈၵေႃႈ မၼ်းတေမီးၸႂ်ဢုပႃႇတၢၼ်ႇ ၸႂ်ၸပ်းၸွႆး ဢၼ်ၼႆႉဢၼ်ၼၼ်ႉ ဢၼ်ၼႆႉမၼ်းတေပဵၼ်ၽဝမႂ်ႇၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼႂ်းၵၢင်ၵႄႈၼႆႉ ၼႆႁႂ်ႈႁဝ်းႁူႉဝႆႉဝႃႈ ၼႂ်းၵၢင်ၵႄႈၼႆႉ မၼ်းၸႂ်ႉလႆႈၵူႈၸိူဝ်ႉၵူႈလွင်ႈၼေႃႈ တင်ႈတႄႇဢႃႇယတၼ တၢင်းၼွၵ်ႈလႄႈတၢင်းၼႂ်း ၵေႃႈၸႂ်ႉလႆႈ တေလႆႈတူၺ်းတုၵ်ႉၶ တီႈဢၼ်ႁဝ်းဢမ်ႇၸိူင်ႉၼႆ တူၺ်းလီလီၼေႃႈ မၼ်းတေမွၵ်ႈၵႃႈႁိုဝ် ၼႃႇ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်ၼႆႉပိူင်ၼိုင်ႈ။ ၵေႃႈၼႆ တီႈဢၼ်ႁဝ်းမႃးႁႃတႄႉတႄႉယူႇ တီႈဢၼ်မၼ်းမီးယူႇတႄႉတႄႉၼႆႉ တီႈဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းတေလႆႈႁၼ်သင်လႃႇၼႆႉ ႁဝ်းတေလႆႈႁၼ်ၸဵပ်းဢႃႈ။ ႁဝ်းတေလႆႈႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၸဵပ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ႁဝ်းဢမ်ႇဢုပ်ႉပိူင်ႇလႆႈ။ သင်ဝႃႈ မၼ်းမီးၶေႃႈထၢမ်မႃး ၸဵပ်းၼၼ်ႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၵၢၼ်မၼ်းၼႃႇ၊ လွင်ႈသပ်းလႅင်းတူၺ်းလူးၼႆ။ ၵွပ်ႈပိူဝ်ႈဝႃႈ ၸဵပ်းၼႆႉ မၼ်းမီးဢၼ်လဵဝ်ၵေႃႈဢမ်ႇၸႂ်ႈ၊ မၼ်းမီးၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းမဝ် ဢွၼ်ႇၶႅင် ၸူႉတုင် ၸပ်းယၢႆႈ ၸိုမ်းယွတ်ႇ ပဵၼ်တူႉ ၸိူင်ႉၼႆဝႃႈ ႁႂ်ႈႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ဢၼ်ႁၼ်ၼႆႉ ပဵၼ်တူႉ။ ၵူၺ်းၵႃႈ ထုၵ်ႇလီႁူႉဝႃႈ ဢၼ်ႁူႉၸၵ်းၸဵပ်းၼႆႉ မီးတီႈလႂ်တႄႉတႄႉ ၼႆႉႁွင်ႉဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ၊ သၢဝ်ႁႃႁဵတ်ႇႁၢၵ်ႈငဝ်ႈ။ ၵွပ်ႈပိူဝ်ႈဝႃႈ ထၢတ်ႈလိၼ်ၼမ်ႉလူမ်းၾႆး ၼႂ်းရုပ်ႈၼႂ်းၼၢမ်ႇၼၼ်ႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်တူဝ်တုၵ်ႉၶ၊ ငဝ်ႈမၼ်းပဵၼ်သင်တႄႉတႄႉၼႆႉ ၵွပ်ႈပိူဝ်ႈဝႃႈ မီးဝိၺ်ႇၺၢၼ်ႇ ၸင်ႇလႆႈမီးၼၢမ်ႇရုပ်ႈၼႆႉ။ ၵေႃႈလႆႈမႃးတူၺ်းတီႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၼ်ႁွင်ႉဝႃႈ ၸႂ်ႁူႉ တူၺ်းၶဝ်ႈၵႂႃႇ။ ဢၼ်တီႈဝႃႈ ႁူႉဝႃႈ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇၼႆႉ မီးတီႈလႂ်ၼေႃႈၼႆႉ တူၺ်းၶဝ်ႈၵႂႃႇ။ မၼ်းမီးတီႈၸႂ်ႁူႉၼၼ်ႉၼႃႇ တူၺ်းလီလီလူး။ မၼ်းမီးတီႈၶႃ တီႈမိုဝ်း တီႈႁူဝ် တီႈတိၼ်၊ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်၊ မၼ်းမီးသၽေႃးထၢတ်ႈ လိၼ် ၼမ်ႉ လူမ်း ၾႆး ဢၼ်တေပဵၼ်ရုပ်ႈထၢတ်ႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ ၸႂ်တီႈဢၼ်ၵႂႃႇႁူႉၸၵ်းၼၼ်ႉ ၸႂ်ၵႂႃႇႁူႉၸၵ်း ဝႃႈမၼ်းပဵၼ်ၸဵပ်းၵႅၼ်းတူင်ႉတွတ်ႇၼႆႉ သၢၼ်ႇသၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ႁွင်ႉဝႃႈၼၢမ်ႇထၢတ်ႈ။ ဢၼ်ၵႂႃႇႁူႉတႄႉတႄႉၼၼ်ႉၼႆႉ မၼ်းႁူႉဝႃႈ ဢေႃႈ မၼ်းဢမ်ႇမီးတူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးႁူဝ် ဢမ်ႇမီးတိၼ်။ ဢၼ်တီႈႁူႉတႄႉတႄႉၼႆႉ မၼ်းပဵၼ်ၸႂ်ၵူၺ်းလူးၼႆ။ ဢၼ်ၼႆႉ ပွင်ႇႁဝ်းႁၼ်တႄႉ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်ၼႆ ပဵၼ်သမ်ႇမႃႇတိတ်ႉထိယဝ်ႉ။ ၸွင်ႇလီဝႃႈ ႁႂ်ႈႁဝ်းႁႃပရမၢတ်ႈၼၼ်ႉၼႃႇ။ ဢၼ်ၼႆႉပဵၼ်ပရမၢတ်ႈ။ ၸဵပ်းၼႆႉ မၼ်းပဵၼ်ပရမၢတ်ႈ။ ၼႂ်းရုပ်ႈထၢတ်ႈၼႆႉ ပဵၼ်ပရမၢတ်ႈ။ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ် ပဵၼ်သမ်ႇမႃႇတိတ်ႉထိ ႁွင်ႉဝႃႈပရမၢတ်ႈ။ ႁႃပရမၢတ်ႈ ႁၼ်ပရမၢတ်ႈၼႆႉ ဢၼ်ႁႃပရမၢတ်ႈၼႆႉ ႁႃၸဵပ်းၼၼ်ႉၼႃႇ။ ၸဵပ်းၼႆႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ႁၼ်ပရမၢတ်ႈၼႆႉ ႁၼ်ဝႃႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ဢၼ်ၼႆႉပဵၼ်တူဝ်မၵ်ႉတႃႇသမ်ႇမႃႇတိတ်ႉထိ။ ၵေႃႈၼႂ်းမၵ်ႉတႃႇသမ်ႇမႃႇသင်ႇၵပ်ႉပသမ်ႉၼႆႉ ယွမ်းႁပ်ႉတုၵ်ႉၶ ယဝ်ႉၵေႃႈ ဝၢင်းႁႂ်ႈပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်သမ်ႉ တေလႆႈယွမ်းႁပ်ႉတုၵ်ႉၶၼႃႇၼႆ ၵွပ်ႈပိူဝ်ႈဝႃႈ တူဝ်ႁဝ်းတီႈဢၼ်ႁဝ်းႁၵ်ႉၼႃႇ ၵွပ်ႈပိူဝ်ႈဝႃႈ ၸႂ်ႁဝ်းတီႈဢၼ်ႁဝ်းႁၵ်ႉၼႃႇ မၼ်းဢမ်ႇပိုင်ႈဢိင်လႆႈ။ တူဝ်ႁဝ်းၼၼ်ႉ ၸႂ်ႁဝ်းၼၼ်ႉ မၼ်းဢမ်ႇပိုင်ႈဢိင်လႆႈ။ ၵွပ်ႈသင်မၼ်းဢမ်ႇပိုင်ႈဢိင်လႆႈလႃႇ၊ ၼႂ်းတူဝ်ၼၼ်ႉၵေႃႈလႅၵ်ႈလၢႆႈ၊ ၼႂ်းၸႂ်ၼၼ်ႉၵေႃႈလႅၵ်ႈလၢႆႈ။ ဢၼ်လႂ်တီႈမၼ်းလႅၵ်ႈလၢႆႈ ဢၼ်ၼၼ်ႉမၼ်းဢမ်ႇပိုင်ႈဢိင်လႆႈ။ ၵွပ်ႈပိူဝ်ႈဝႃႈ တူဝ်ၼၼ်ႉၵေႃႈဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ ၸႂ်ၼၼ်ႉၵေႃႈဢမ်ႇမၼ်ႈၵိုမ်း။ မၼ်းဢမ်ႇမၼ်ႈၵိုမ်း ၵွပ်ႈသင်လႃႇ၊ မၼ်းပဵၼ်ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈ ၶၢႆႉယူႇၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ ဢၼ်ၸဵပ်းၵႅၼ်းတူင်ႉတွတ်ႇၼႆႉ သၢၼ်သၽေႃးထၢတ်ႈလိၼ်ၼမ်ႉ တူဝ်ရုပ်ႈထၢတ်ႈလႄႈၼၢမ်ႇထၢတ်ႈၼၼ်ႉ မၼ်းပဵၼ်ရုပ်ႈပဵၼ်ၼၢမ်ႇ မၼ်းဢမ်ႇမၼ်ႈၵိုမ်း သိုပ်ႇသိုပ်ႇပဵၼ်ပဵၼ်လူႉလူႉ။ ဢမ်ႇၸႂ်ႈဝႃႈ ၸဵပ်းၵႅၼ်းတူင်ႉတွတ်ႇၼႆႉ သၢၼ်ၼၼ်ႉ ဢမ်ႇၸႂ်ႈဝႃႈ ၸဵပ်းၼၼ်ႉၼႆႉ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်းၵေႃႈ ဢမ်ႇၸႂ်ႈ။ ဢၼ်ၸိူင်ႉၼႆဝႃႈ မၼ်းမီးၸဵပ်းဢၼ်လဵဝ် ဢမ်ႇၸႂ်ႈၼၼ်ႉၼႃႇ။ မၼ်းမီးၸဵပ်းၵႅၼ်းတူင်ႉတွတ်ႇၼႆႉ သၢၼ် ပဵၼ်ရုပ်ႈထၢတ်ႈႁဵတ်းၵၢၼ်၊ ၸႂ်ၵေႃႈႁူႉၸၵ်းဝႃႈ မၼ်းၸဵပ်းၵႅၼ်းတူင်ႉတွတ်ႇၼႆႉ သၢၼ် ၼၢမ်ႇထၢတ်ႈ။ ၵွပ်ႈပိူဝ်ႈဝႃႈ မၼ်းပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇ ပဵၼ်ပဵၼ်လူႉလူႉလႄႈ ၸိူင်ႉၼႆဝႃႈ မၼ်းပဵၼ်တုၵ်ႉၶ။ ဢၼ်ၼႆႉ ပွင်ႇဝႃႈ ပေႃးပွင်ႇၸႂ်တူဝ်ၼႆႉၼႆႉဝႃႈ တုၵ်ႉၶ ဢၼ်ဝႃႈၼႆႉ မီးတႄႉ။ ၵူၺ်းၵႃႈ တုၵ်ႉၶၼၼ်ႉလူး ၸွင်ႇမၼ်းမၼ်ႈၵိုမ်းယူႇႁိုဝ်ၼႆ ပေႃးဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၸိုင်ၼႆ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ဢၵျွင်းမၼ်းဢမ်ႇမၼ်ႈၵိုမ်း၊ ဢၵျူဝ်းမၼ်းၵေႃႈ ဢမ်ႇမၼ်ႈၵိုမ်း။ တုၵ်ႉၶၼၼ်ႉ မၼ်းပဵၼ်ၽွၼ်းမၼ်း၊ မၼ်းပဵၼ်ဢၵျူဝ်းမၼ်းၵူၺ်း၊ မၼ်းဢမ်ႇၸႂ်ႈပဵၼ်ဢၵျွင်း။ ၸွင်ႇလီဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ပေႃးဢမ်ႇမၼ်ႈၵိုမ်း တေလႆႈႁဵတ်းႁိုဝ်လႃႇ၊ တေလႆႈဝၢင်း၊ တေလႆႈပၢႆႈၶၢႆႉယၢႆႉၼီၼႆႉ ဢမ်ႇၸႂ်ႈ၊ တေလႆႈဝၢင်းတီႈၸႂ်။ ဝၢင်းတီႈၸႂ် ဢၼ်ႁူႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ်၊ ၵဝ်ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ။ ၵွပ်ႈပိူဝ်ႈဝႃႈ တူဝ်ၵေႃႈ ဢမ်ႇပိုင်ႈဢိင်လႆႈ၊ ၸႂ်ၵေႃႈ ဢမ်ႇပိုင်ႈဢိင်လႆႈ၊ တုၵ်ႉၶၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ။ ဢၼ်လႂ်တီႈမၼ်းဢမ်ႇပိုင်ႈဢိင်လႆႈ မၼ်းၵေႃႈပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇၽွင်းငမ်းလႆႈၼႆၵေႃႈ ပဵၼ်ဢၼတ်ႉတ။ ဢၼ်ၼႆႉ ႁႂ်ႈႁဝ်းယွမ်းႁပ်ႉတုၵ်ႉၶ ၵေႃႈဝၢင်းပဵၼ်ဢၼတ်ႉတ။ ၵေႃႈၼႆ ပေႃးမႃးယေႃႈၵႅပ်ႈလိူဝ်ၼႆႉထႅင်ႈၼႆ ထမ်းမီးႁႂ်ႈႁၼ် တူဝ်ၸႂ်ၸဵပ်း ပဵၼ်တုၵ်ႉၶ မီးတႄႉ ႁႂ်ႈႁဝ်းႁၼ်။ ပေႃးၼႂ်းပႃႇလိၼႆႉၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်တုၵ်ႉၶ မီးယူႇ ႁႂ်ႈႁဝ်းႁၼ်။ ၼႂ်းတူဝ်ၼၼ်ႉၵေႃႈ မီးတုၵ်ႉၶ၊ ၼႂ်းၸႂ်ၼၼ်ႉၵေႃႈ မီးတုၵ်ႉၶ၊ ၼႂ်းဝေႇတၼႃႇၼၼ်ႉၵေႃႈ မီးတုၵ်ႉၶ။ ၵွပ်ႈပိူဝ်ႈသင် တူဝ်မီးတုၵ်ႉၶလႃႇ၊ တူဝ်ၼၼ်ႉဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈသင် ၸႂ်မီးတုၵ်ႉၶလႃႇ၊ ၸႂ်ၼၼ်ႉဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈသင် ဝေႇတၼႃႇၼၼ်ႉမီးတုၵ်ႉၶလႃႇ၊ ၵွပ်ႈပိူဝ်ႈဝႃႈ ဝေႇတၼႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၸင်ႇလီဝႃႈ မီးတုၵ်ႉၶ။ ထမ်းမီးႁႂ်ႈႁဝ်းႁၼ်၊ ႁၼ်ၼႂ်းတူဝ် ႁၼ်ၼႂ်းၸႂ် ႁၼ်ၼႂ်းဝေႇတၼႃႇ။ ဢၼ်ၼႆႉပွင်ႇဝႃႈ ထမ်းမီးႁဝ်းႁၼ်။ ထမ်းၸႂ်ႈႁႂ်ႈႁဝ်းႁူႉ၊ တုၵ်ႉၶၼႆႉ ၸႂ်ႈတႄႉ မီးတႄႉ ပဵၼ်တႄႉ။ ႁူႉဝႃႈ တုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁဝ်းႁဵတ်းၵၢၼ်ၵႂႃႇတၢင်းၼႃႈ။ ပေႃးႁဝ်းယွမ်းႁပ်ႉတုၵ်ႉၶၵေႃႈ ႁဝ်းဝၢင်းပဵၼ်ဢၼတ်ႉတၼႆႉ ႁဵတ်းၵၢၼ်ၵႂႃႇတၢင်းၼႃႈ။ ဢၼ်တီႈႁဝ်းႁၼ်သၽေႃး တီႈပဵၼ်ပဵၼ်လူႉလူႉ တီႈမၼ်းလႅၵ်ႈလၢႆႈၼႂ်းတူဝ် တီႈမၼ်းလႅၵ်ႈလၢႆႈၼႂ်းၸႂ် တီႈမၼ်းလႅၵ်ႈလၢႆႈၼႂ်းဝေႇတၼႃႇၼၼ်ႉ ၼၼ်ႉပဵၼ်ဢၼိၸ်ႉၸသၽေႃး၊ ၼၼ်ႉပဵၼ်ဢၼိၸ်ႉၸဝိပသ်သၼႃႇၵေႃႈၸႂ်ႈ။ ၵမ်းၼႆႉ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၼႂ်းတူဝ် ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၼႂ်းၸႂ် ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၼႂ်းဝေႇတၼႃႇ မၼ်းၸင်ႇတေဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈႁိုဝ်ၼႆ ၽိၵ်ႉၶဝေႇၼႆႉ ၵေႃႉဢၼ်ႁၼ်ၽေးၽႆးၵိူတ်ႇၵႄႇၸဵပ်းတၢႆၶဝ် လုၵ်ႈႁၵ်ႉၶဝ်ၼႆႉ ဢၼ်လႂ်တီႈဢၼ်ဢမ်ႇမၼ်ႈၵိုမ်းၼၼ်ႉ ၼႂ်းရုပ်ႈ ဢၼ်တီႈဢမ်ႇမၼ်ႈၵိုမ်းၼၼ်ႉ သူႁၼ်ထိုင်ဝႃႈ ဢၼ်လႂ်မၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်သုၶ ပဵၼ်တုၵ်ႉၶ၊ ပဵၼ်တုၵ်ႉၶၶႃႈဢေႃႈ။ ၼႂ်းၸႂ်တီႈဢၼ်မၼ်းဢမ်ႇမၼ်ႈၵိုမ်းၼၼ်ႉ သူႁၼ်ထိုင်ဝႃႈ မၼ်းပဵၼ်တုၵ်ႉၶဢသုၶ ပဵၼ်တုၵ်ႉၶၶႃႈဢေႃႈ။ ၼႂ်းဝေႇတၼႃႇတီႈဢၼ်မၼ်းဢမ်ႇမၼ်ႈၵိုမ်းၼၼ်ႉ သူႁၼ်ဝႃႈ ပဵၼ်တုၵ်ႉၶဢသုၶ ပဵၼ်တုၵ်ႉၶၶႃႈဢေႃႈ။ ဢၼ်လႂ်မၼ်းဢမ်ႇမၼ်ႈၵိုမ်းၸႂ်ႁဝ်း ဢၼ်ၼၼ်ႉပဵၼ်တုၵ်ႉၶ။ ၼႃႇ ဢၼ်ၼႆႉႁဝ်းပွင်ႇဝႃႈ ဢၼ်လႂ်မၼ်းဢမ်ႇမၼ်ႈၵိုမ်းၼႃႇ မၼ်းပဵၼ်တုၵ်ႉၶ။ တူဝ်ဢမ်ႇမၼ်ႈၵိုမ်းၵေႃႈပဵၼ်တုၵ်ႉၶ ၸႂ်ဢမ်ႇမၼ်ႈၵိုမ်းၵေႃႈပဵၼ်တုၵ်ႉၶ ဝေႇတၼႃႇဢမ်ႇမၼ်ႈၵိုမ်းၵေႃႈပဵၼ်တုၵ်ႉၶ။ ၸင်ႇတေဝႃႈ ဢၼ်လႂ်ၼႂ်းတူဝ်မၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်ဢၼိၸ်ႉၸဝိပသ်သၼႃႇ။ ၼႂ်းၸႂ်တီႈဢၼ်ႁူႉႁၼ်ဝႃႈ မၼ်းဢမ်ႇမၼ်ႈၵိုမ်းၼႆႉ ၼၼ်ႉၵေႃႈပဵၼ်ဢၼိၸ်ႉၸဝိပသ်သၼႃႇ။ ၼႂ်းဝေႇတၼႃႇတီႈဢၼ်မၼ်းဢမ်ႇမၼ်ႈၵိုမ်းၼၼ်ႉ ၼၼ်ႉၵေႃႈပဵၼ်ဢၼိၸ်ႉၸဝိပသ်သၼႃႇ။ တီႈဢၼ်ႁဝ်းႁၼ်ထိုင်ဝႃႈ ဢေႃႈ တုၵ်ႉၶ ၵွပ်ႈပိူဝ်ႈဝႃႈ တုၵ်ႉၶမၼ်းၵိူတ်ႇၶိုၼ်ႈတီႈတူဝ်တီႈၸႂ်တီႈၸဵပ်း ၵွပ်ႈပိူဝ်ႈဝႃႈမၼ်းဢမ်ႇမၼ်ႈၵိုမ်း။ တုၵ်ႉၶဢၼ်ဝႃႈၼႆႉ မီးတႄႉၼေႃႈၼႆႉ ထမ်းမီးႁၼ်။ မိူဝ်ႈဢၼ်ထမ်းမီးႁၼ်ၼၼ်ႉ ပွင်ႇဝႃႈ ပဵၼ်တုၵ်ႉၶဝိပသ်သၼႃႇ။ ၵေႃႈၼႆ မိူဝ်ႈႁဝ်းယွမ်းႁပ်ႉဝႃႈ ဢေႃႈ တုၵ်ႉၶဢၼ်ဝႃႈၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ဢၼတ်ႉတဝိပသ်သၼႃႇ။ မၼ်းလႆႈထိုင်သၢမ်ဝိပသ်သၼႃႇၵမ်းလဵဝ် ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ။ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ဢၼ်ၼႆႉၸင်ႇတေဝႃႈပဵၼ်ၵူၼ်းၵႂႃႇတၢင်းၼႃႈ။ ၵေႃႈၼႆ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ပေႃးဢမ်ႇၵႂႃႇတၢင်းၼႃႈလႆႈၼႆ ပေႃးႁၼ်ယူႇပူၼ်ႉၼၼ်ႉၼႃႇ ႁဝ်းပွင်ႇဝႃႈ တူဝ်ၼႆႉပဵၼ်တုၵ်ႉၶၸႂ်ယဝ်ႉ ၸႂ်ၼႆႉပဵၼ်တုၵ်ႉၶၸႂ်ယဝ်ႉ ဝေႇတၼႃႇၼႆႉပဵၼ်တုၵ်ႉၶၸႂ်ယဝ်ႉ။ ၵူၺ်းၵႃႈ တူၺ်းယူႇတိၵ်းတိၵ်းၼႆ ႁဵတ်းၵႂႃႇႁဵတ်းမႃး မၼ်းယိူၼ်ႉလႆႈၼႆၵေႃႈ မၼ်းတေၵႂႃႇပဵၼ်တူဝ်ၵဝ် တေၵႂႃႇပဵၼ်ၸႂ်ၵဝ်ပႅတ်ႈ တေၵႂႃႇပဵၼ်ၸဵပ်းၵဝ်ပႅတ်ႈ။ ၵူၺ်းၵႃႈ ပေႃးႁဝ်းယွမ်းႁပ်ႉဝႃႈ ဢေႃႈ တုၵ်ႉၶဢၼ်ဝႃႈ မီးတႄႉ မၼ်းတေဢမ်ႇမီးတဵၵ်းထီႉဝႃႈ ႁၼ်ၽိတ်းဝႃႈ ပဵၼ်တူဝ်ၵဝ်ၸႂ်ၵဝ် ၸဵပ်းၶွင်ၵဝ်ၼၼ်ႉၼႃႇ။ မၼ်းတေလႆႈဝၢင်းလႆႈဝႃႈ ဢေႃႈ တူဝ်ၵဝ်ၼႆႉ ပေႃးႁဝ်းၵႂႃႇဝူၼ်ႉလွင်ႈတူဝ်ႁဝ်း မိူၼ်ၼင်ႇမၼ်းၵႂႃႇၸဵပ်းတီႈႁူဝ်တီႈႁႃတီႈမိုဝ်းၼႆႉ ပေႃးႁဝ်းၵႂႃႇယူႇ ၵႂႃႇတူၺ်းၸွမ်းမၼ်းယူႇတိၵ်းတိၵ်းၼႆႉ မၼ်းတေမီးႁူဝ်မီးၶႃမီးမိုဝ်းမႃး။ ဢၼ်ၼၼ်ႉပွင်ႇဝႃႈ ႁဝ်းတေၵႂႃႇဢဝ်ၶွင်တုၵ်ႉၶထႅင်ႈယဝ်ႉဝႃႈ။ ဢေႃႈ ၼႆႁိုဝ် ႁဝ်းတိုၼ်ႇႁူႉၵမ်းလဵဝ်ဝႃႈ ဢေႃႈ ၽြႃးပဵၼ်ၸဝ်ႈဝႃႈၼႆႉ တူဝ်ၵဝ်ဢမ်ႇၸႂ်ႈတူဝ်ၵဝ် ၵဝ်သမ်ႉတေၵႂႃႇၸပ်းၸွႆးႁႅင်းလႃႇၼႆ ပွႆႇပႅတ်ႈလႆႈလႄႈ မၼ်းဢမ်ႇၸႂ်ႈတူဝ်ၵဝ်လူးၼႆ။ ၵမ်းၼႆႉ ပေႃးယူႇယူႇမႃးပေႃႇတီႈၸႂ် ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ်ၵႂႃႇ ၵူႈၸိူဝ်ႉၵူႈလွင်ႈ။ ၶွင်တီႈၵဝ်ဝူၼ်ႉၼႆႉၵေႃႈ ပဵၼ်တုၵ်ႉၶဝႆႉလူးၼႆ၊ ၽူင်ႉပိဝ်ယူႇၼႆႉၵေႃႈ ပဵၼ်တုၵ်ႉၶဝႆႉလူး။ တွၼ်ႈၼင်ႇၸႂ်တီႈဢၼ်ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇတူင်ႉတွၼ်ႈၼႆသင်ၼႆၵေႃႈ ယင်းပဵၼ်တုၵ်ႉၶဝႆႉလူး။ ၵဝ်သမ်ႉတေၵႂႃႇဝူၼ်ႉႁႅင်းလႃႇၼႆၼႆႉ မၼ်းမီးၵႃႈတုၵ်ႉၶဝႆႉလူးၼႆ။ ဢၼ်ၼႆႉ ပေႃးမေႃဝၢင်းလႆႈၼႆၵေႃႈ ႁဝ်းၵေႃႈတေပူၼ်ႉမၼ်းၼႃႇ။ ၼင်ႇႁိုဝ်လႄႈ ႁဝ်းတေဢမ်ႇမီးတဵၵ်းထီႉဝႃႈ မၼ်းပဵၼ်ၸႂ်ၵဝ်ၼၼ်ႉ။ ဢၼ်ၼၼ်ႉ မၼ်းပဵၼ်လၢႆးတႅပ်းတဵၵ်းထီႉ ႁဝ်းမီးသတိတွင်းဝႃႈ မီးပိင်ႇၺႃႇႁူႉႁၼ် ဝူၼ်ႉဝၢင်းဝႃႈ တူဝ်ၵဝ်ၼႆႉ မၼ်းဢမ်ႇၸႂ်ႈၵဝ်တႄႉ။ ဢၼ်ၼႆႉ ၶႂ်ႈႁူႉႁၼ်ပွင်ႇ ဢၼ်ၼႆႉၵူၺ်းၼင်ႇၵဝ်ႇ။ ပေႃးမိူဝ်ႈလႂ်ၵႂႃႇ ၵႂႃႇ ၵႂႃႇ ပေႃးႁဝ်းၵႂႃႇၸွမ်းမၼ်း ၵႂႃႇတူၺ်းမၼ်း ၶႂ်ႈႁႂ်ႈမၼ်းႁၢႆ ၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၼႆ ၶႂ်ႈႁႂ်ႈပဵၼ်ၸိူင်ႉၼၼ်ၼႆၼႆႉ ဢၼ်ၼႆႉပွင်ႇဝႃႈ ႁဝ်းၵႂႃႇဝၢင်းၶပ်ႉ ႁဝ်းၵႂႃႇၸီႉသင်ႇ ႁဝ်းၵႂႃႇဢုပ်ႉပိူင်ႇမၼ်းၼႆႉ။ မဵဝ်းဝႃႈ ၶွင်မၼ်းဢုပ်ႉပိူင်ႇလႆႈၼႃႇ ႁဝ်းသမ်ႉၵႂႃႇဢုပ်ႉပိူင်ႇၵေႃႈ သတိလႄႈ မၼ်းတေပဵၼ်တူဝ်မိူဝ်းၶိုၼ်းယဝ်ႉဢႃႈၼႆႉ။ ဢၼ်ၼႆႉ ႁႂ်ႈႁဝ်းပွင်ႇဝႃႈ ႁဝ်းၵႂႃႇၸပ်းၸွႆးယူႇတီႈလႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ၼႂ်းတူဝ်ၼၼ်ႉ ၼႂ်းၸႂ်တီႈၽူင်ႉပိဝ်ယူႇ ၸႂ်တီႈမၼ်းၸဵပ်းယူႇ ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း။ ၼႂ်းဝေႇတၼႃႇ မၢင်ပွၵ်ႈ သုၶပွၵ်ႈၵိူတ်ႇၶိုၼ်ႈမႃး ၸူမ်းၼႃႇ။ သင်ဝႃႈမၼ်းပဵၼ်ၸိူင်ႉၼႆတႄႉ ၼင်ႈထိုင်မိူင်းလႅင်းၵေႃႈလႆႈယူႇၼႆႉ ၵူၺ်းၵႃႈ ႁဝ်းဢမ်ႇၼင်ႈၼင်ႇၵဝ်ႇ။ ၸင်ႇၼႆဝႃႈ သုၶမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၸူမ်း မၼ်းဢမ်ႇမၼ်ႈၵိုမ်း။ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈမႃး တၢၼ်ႇႁိုဝ်ၵေႃႈ ယႃႇပေၵူဝ်ၼႆႉ မၼ်းၵေႃႈဢမ်ႇမၼ်ႈၵိုမ်းၼႆႉ။ ၵေႃႈၼႆ ပေႃးဢုပဵၵ်ႉၶႃႇပေႃႇၵိူတ်ႇၶိုၼ်ႈမႃးၼႆႉ ယႃႇပေၶၢၼ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း။ ဢၼ်ၼႆႉ ႁဝ်းပွင်ႇၸႂ်ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႆႉ ပေႃးမိူဝ်ႈလႂ်ႁဝ်းၵႂႃႇၶၢမ်ႈမူတ်းတီႈလႂ်ၼႆၵေႃႈ ပွင်ႇဝႃႈ ႁဝ်းယင်းပဵၼ်ၵေႃႉဢၼ်ထွႆလင်ယူႇ သိုတ်ႉပွၵ်ႈတၢင်းလင်ယူႇ၊ ဢမ်ႇၸႂ်ႈဝႃႈပဵၼ်ၵေႃႉဢၼ်ၵႂႃႇတၢင်းၼႃႈ။ ၵေႃႉဢၼ်ၵႂႃႇတၢင်းၼႃႈၼၼ်ႉၼႆႉ တေလႆႈယွမ်းႁပ်ႉတုၵ်ႉၶ၊ တေလႆႈႁၼ်တုၵ်ႉၶပဵၼ်ဢၼ်ၼိုင်ႈဢၼ်လဵဝ်။ ယွမ်းႁပ်ႉတုၵ်ႉၶၵေႃႈ ဝၢင်းပဵၼ်ဢၼတ်ႉတ၊ ၸုၼ်ႉတူဝ်လႆႈ၊ တူဝ်ၵဝ်မၼ်းဢမ်ႇၸႂ်ႈတူဝ်ၵဝ်။ ပေႃးမၼ်းၸုၼ်ႉတူဝ်လႆႈၼႆ မၼ်းဢမ်ႇၵႂႃႇၶွင်ႈၶမ်ယဝ်ႉ။ ၵမ်းၼႆႉ ပေႃးမၼ်းဢမ်ႇၶွင်ႈၶမ်ၼႆ မၼ်းသမ်ႉမႃးၵဝ်းတီႈၸႂ်။ ပေႃးၵဝ်းတီႈၸႂ်ၼႆ တေလႆႈၸုၼ်ႉၸႂ်လႆႈ။ ၵမ်းၼႆႉ ပေႃးဢမ်ႇၵဝ်းတီႈၸႂ်ယဝ်ႉၼႆ မၼ်းမႃးၵဝ်းတီႈဝေႇတၼႃႇ။ မၢင်ပွၵ်ႈ ပေႃးႁဝ်းၼင်ႈၼႆ တုၵ်ႉၶယင်းဢမ်ႇပႆႇထိုင်တီႈထိုင်တၢင်း သုၶပေႃႇၵိူတ်ႇၶိုၼ်ႈ။ ဢၼ်ၼႆႉပဵၼ်ဢၼ်ႇတရၢႆးဝိပသ်သၼႃႇ။ ဢမ်ႇၼၼ် ယင်းဢမ်ႇပႆႇထိုင်တီႈသုတ်းတီႈၼၼ်ႉတႄႉ ပိင်ႇၺႃႇမၼ်းၼမ်ပူၼ်ႉတီႈၼႃႇၼႆ ဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈၼႆ ဢၼ်ၼႆႉၵေႃႈပဵၼ်ဢၼ်ႇတရၢႆးဝိပသ်သၼႃႇၼင်ႇၵဝ်ႇ။ ဢမ်ႇၼၼ် ၵႂႃႇႁၼ်ၼိမိတ်ႈၼႆႉ ၵႂႃႇႁၼ်ငဝ်းလႅင်းၼႆႉ ဢၼ်ၼႆႉၵေႃႈပဵၼ်ဢၼ်ႇတရၢႆးဝိပသ်သၼႃႇ။ ၸင်ႇလီဝႃႈ ဢၼ်ၼၼ်ႉမၼ်းမီးတႄႉ ၼႂ်းသုၶ ၼႂ်းတုၵ်ႉၶ ၼႂ်းဢုပဵၵ်ႉၶႃႇၼၼ်ႉ။ ပေႃးမိူဝ်ႈလႂ် တုၵ်ႉၶမၼ်းၸူႉပွင်မႃး ပေႃးသဵင်ႈသဵင်ႈယဝ်ႉၼႆ တတ်းၶၢတ်ႇပႅတ်ႈၵမ်းလဵဝ်။ ပေႃးတုၵ်ႉၶမၼ်းထိုင်တီႈသုတ်း မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းမၼ်းသုတ်းသဵင်ႈယဝ်ႉၼႆၵေႃႈ မၼ်းၵေႃႈတူၵ်းၵမ်းလဵဝ်ၼၼ်ႉၼႃႇ။ မိူၼ်ၼင်ႇႁိူဝ်းမိၼ်ၼၼ်ႉၼႃႇ ပေႃးၶိုၼ်ႈသုတ်းယဝ်ႉ ပေႃးလႆႈသဵင်ႈမၼ်းၼႆၵေႃႈ ၵိုတ်းၵႂႃႇသိုဝ်ႈသိုဝ်ႈၶိုၼ်းၼၼ်ႉၼႃႇ။ ပေႃးမီးၶိုၼ်ႈၵေႃႈမီးလူင်းၼႃႇ မိူၼ်ၼင်ႇတႃဝၼ်းၼၼ်ႉၼႃႇ မၼ်းမီးၶိုၼ်ႈၼႆၵေႃႈ သမ်ႉတူၵ်းယူႇၼင်ႇၵဝ်ႇ။ ႁဝ်းယႃႇပေဝူၼ်ႉဝႃႈ မိူဝ်ႈလႂ် ၵၢင်ဝၼ်းတေတူၵ်း၊ မိူဝ်ႈလႂ်လိူၼ်တေဢွၵ်ႇ။ မိူဝ်ႈလႂ်လုၵ်ႉတီႈၵိူတ်ႇၼႆႉ ႁဝ်းယႃႇပေၵႂႃႇမွင်းဢၼ်ၼၼ်ႉ။ ၵွပ်ႈပိူဝ်ႈႁဝ်းယုမ်ႇဝႃႈ တႃဝၼ်းၼႆႉ မၼ်းယင်းတိုၵ်ႉၵၢင်ဝၼ်းယူႇ၊ ၵၢင်ၶိုၼ်းၼႆႉ မၼ်းယင်းတိုၵ်ႉလပ်းသိင်ႇယူႇ၊ လုၵ်ႈဢွၼ်ႇၼႆႉ ယင်းပႆႇၵိူတ်ႇငၢႆႈငၢႆႈ။ ဢၼ်ၼႆႉ ၵွပ်ႈပိူဝ်ႈဝႃႈ ႁဝ်းယင်းဝႃႈမၼ်းမၼ်ႈၵိုမ်းၼၼ်ႉၼႃႇ၊ ဝႃႈတူဝ်ၵဝ်ၼႆႉ ပဵၼ်တူဝ်ၵဝ်ယူႇ၊ ၸႂ်ၵဝ်ၼႆႉ ပဵၼ်ၸႂ်ၵဝ်ယူႇ၊ ၸဵပ်းၵဝ်ၼႆႉ ပဵၼ်ၸဵပ်းၵဝ်ယူႇ။ ဢၼ်ၼႆႉ ႁဝ်းပွင်ႇၸႂ်တူဝ်ၼႆႉၵူၺ်းၼႃႇၵေႃႈ။ ၵေႃႈၼႆ ပေႃးႁဝ်းမႃးယေႃႈၵႅပ်ႈတႄႉတႄႉၼႆၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ် ၸႂ် ၸဵပ်း ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ၸွင်ႇတေဝႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်သင် ႁၼ်တုၵ်ႉၶ။ ဝူၼ်ႉသင် ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ႁဝ်းပွင်ႇၸႂ်ဝႃႈ ဢၼ်ႁဝ်းႁၼ်တုၵ်ႉၶၼၼ်ႉ ႁၼ်တီႈတူဝ်။ ပေႃးမိူဝ်ႈလႂ် ႁဝ်းၵႂႃႇယိုတ်းဝႃႈ တူဝ်တုၵ်ႉၶၼႃႇ၊ ပေႃးႁဝ်းၵႂႃႇၶမ်ယူႇတီႈၸႂ် တုၵ်ႉၶၼႃႇ၊ ပေႃးႁဝ်းၵႂႃႇၶမ်ယူႇဝေႇတၼႃႇ တုၵ်ႉၶၼႃႇ။ ႁႂ်ႈႁဝ်းၽႃႈၼႂ်းတူဝ် ၼႂ်းၸႂ် ၼႂ်းဝေႇတၼႃႇၼၼ်ႉၼႃႇ။ ပေႃးၽႃႈယဝ်ႉၼႆၵေႃႈ မၼ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ယွမ်းႁပ်ႉတုၵ်ႉၶတိၵ်းတိၵ်း။ ယဝ်ႉၵေႃႈ မၼ်းၼမ်ၶိုၼ်ႈလီၶႃႈၼၼ်ႉ ယႃႇပေၵူဝ်မၼ်း။ ယၢင်ႇမၼ်းပွၵ်ႈၶိုၼ်ႈမႃးၵေႃႈ ၸုၼ်ႉတိၵ်းတိၵ်း ၼႂ်းတူဝ်ၵဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ မၼ်းၶႂ်ႈပဵၼ်ၸိူင်ႉႁိုဝ် ယႃႇပေၶၢႆႉ ယႃႇပေလၢႆႈ သူးတေႃႇၵႂႃႇတိၵ်းတိၵ်း။ ပေႃးထိုင်ၶိင်ႇၼၼ်ႉမႃးတႄႉၵေႃႈ မၼ်းတေထိုင်တီႈထိုင်တၢင်း။ ပေႃးႁဝ်းၵၢၼ်ႉမၼ်းၼႆၵေႃႈ ပွင်ႇဝႃႈ ႁဝ်းယင်းတိုၵ်ႉပဵၼ်ၵေႃႉဢၼ်ထွႆတၢင်းလင်ယူႇ၊ ဢမ်ႇၸႂ်ႈပဵၼ်ၵေႃႉဢၼ်ယၢင်ႈၵႂႃႇတၢင်းၼႃႈ။ ဢၼ်ၼႆႉၶိုဝ်း ႁဝ်းပဵၼ်ၵေႃႉဢၼ်ယၢင်ႈၵႂႃႇတၢင်းၼႃႈ။ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ဢၼတ်ႉတဝိပတ်ႉသၼႃႇ ၵႂႃႇတၢင်းၼႃႈ၊ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈဢသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ သိုပ်ႇၵၢၼ်ဢၼတ်ႉတဝိပတ်ႉသၼႃႇ ၵႂႃႇတၢင်းၼႃႈ။